မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 11 ယဝ်ႉၵေႃႈ 11 လိူၼ် 2018။ မိူဝ်ႈၼႆႉ ပႂ်ႉထွမ်ႇၶၢဝ်ႇငၢဝ်းတင်းဝၼ်းၼႃႇ။ မိူဝ်ႈၼႆႉ ဝၼ်းထီႉ 11 သမ်ႉပဵၼ် 11 လိူၼ် မိူဝ်ႈၼႆႉပဵၼ်ဝၼ်း လိူၼ်တင်းဝၼ်း မိူၼ်ၵၼ်လီလီ။ တေပဵၼ်ဢီႈသင်ၼေႃႈ ၼႆ ပႂ်ႉတူၺ်း သမ်ႉၵေႃႈပူၼ်ႉၵႂႃႇ ၵေႃႈလီတင်းဝၼ်း လႆႈယိၼ်းၶၢဝ်ႇလၢၵ်ႇလၢႆးသင်ၵေႃႈ ၶႃႈ မႂ်ႇသုင်ၶႃႈ။ သၢဝ်တႆးဢွၼ်ႇထုင်ႉမိူင်းယႆ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ၊ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ၊ ဢဝ်ပႅတ်ႈၵမ်းလဵဝ်ၼႃႇ ယႃႇပေၸႂ်ႉၼႃႇ မဵဝ်းၼႆႉၼႃႇ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 094 319 5694 ၼႃႇ။ ယႃႇပေၸႂ်ႉလႃးလႃးၼႃႇ မဵဝ်းၼႆႉၼႃႇ။ ဢဝ်ပႅတ်ႈမၼ်းၼႆႉၼႃႇ 3113 ၼႆႉ မၼ်းမီးလၢပ်ႈ ပဵၼ်ၵူၼ်းၸႂ်လမ်ငၢႆႈ တေႃးသယႂ်ႇၸႂ်ၵျၢမ်း ပေႃးလႆႈလၢတ်ႈပိူၼ်ႈၵေႃႈ လၢတ်ႈၸဵပ်းထိုင်လုပ်ႇထိုင်သႆႈ။ ယဝ်ႉၵေႃႈ ပေႃးၶီႇၵႃးၼႆၵေႃႈ ၺႃးၵႃးပိၼ်ႈ လူတ်ႉပိၼ်ႈ ၵႃးတမ် လူတ်ႉတမ်၊ ပေႃးၶီႇလူတ်ႉၵေႃႈ လူတ်ႉပိၼ်ႈ လူတ်ႉတမ်၊ ၶီႇၶိူင်ႈမိၼ်ၵေႃႈ ၶိူင်ႈမိၼ်တူၵ်း ၶႃႈၼႃႇ ပိူၼ်ႈဝႃႈ။ ၵႂႃႇတၢင်းလွႆၵေႃႈ ၺႃးၽေး၊ ၵႂႃႇၼႂ်းထိူၼ်ႇၵေႃႈ ၺႃးၽေးၼႃႇ၊ ၽေးမၼ်းၼမ်ၼႃႇ။ မၼ်းပဵၼ်ယၢၼ်ႇသူႇၵၼ် ပိူၼ်ႈၸႂ်ႉၶႃႈၼႃႇ။ ဢၼ်ၼႆႉ ယႃႇပေၸႂ်ႉၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094 642 24793 ဢၼ်ၼႆႉလီၶႃႈ။ ပေႃးၽႂ်မီး 624 426 ၼႆႉ ပဵၼ်မႅတ်ႉတႃႇလူင်ၶႃႈ။ 086 1831 055 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီလႃးလႃးၶႃႈ။ 086 183 1055 ၼႆႉ ဢမ်ႇလီၼႃႇ ဢဝ်ပႅတ်ႈႁႂ်ႈ။ 086 183 31055 ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ ဢမ်ႇလီၶႃႈ ဢမ်ႇလီၶႃႈ။ 099 192 2448 ဢၼ်ၼႆႉလီၶႃႈ။ 098 329 91786 ဢၼ်ၼႆႉၵေႃႈလီၶႃႈ။ လီၶႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ မၼ်းမီးဢပုမ်ႇၶႃႈ မၼ်းမီးဢပုမ်ႇ ၶႃႈတေၶႆႈၼႄသူဢပုမ်ႇမၼ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မိူဝ်ႈၵွၼ်ႇမိူဝ်ႈမိုၼ်းၼႃႇ ပိူၼ်ႈဝႃႈ လိူၼ်ၼႃႇ လိူၼ်ၼႆႉပဵၼ်တူဝ်သွင်ၼၼ်ႉၼႃႇ လိူၼ်ၼႆႉ မိူဝ်ႈပဵၼ်ၵူၼ်းၼႆႉ ၶဝ်ထုၵ်ႇၼီႈၵၼ်တင်းၸဝ်ႈယႃႇႁုၼေႃႈ။ ၸဝ်ႈယႃႇႁုၼႆႉၵေႃႈ တူဝ်ပႅတ်ႇၼၼ်ႉၼႃႇ။ ၵမ်းၼႆႉ ၵႂႃႇၵူႈငိုၼ်းမႃးႁေၵေႃႈ တူဝ်သွင်ၼႆႉ ၵႂႃႇၵူႈငိုၼ်းၸဝ်ႈယႃႇႁုမႃး။ ၸဝ်ႈယႃႇႁုသမ်ႉ မႃးယွၼ်းၶိုၼ်း ၸဝ်ႈတူဝ်သွင်ၼႆႉသမ်ႉၼႃႇ ၸဝ်ႈတူဝ်ပႅတ်ႇၼႆႉ ၸဝ်ႈယႃႇႁု၊ ၸဝ်ႈတူဝ်သွင်ၼႆႉသမ်ႉ ၸဝ်ႈလိူၼ်ၼႃႇ ပိူၼ်ႈႁွင်ႉဝၼ်းၸၼ်။ ၸၼ်ၵေႃႈလိူၼ်ၼၼ်ႉၼႃႇ လိူၼ်ၼႆႉပိူၼ်ႈႁွင်ႉၸၼ်၊ ၸၼ်ၵေႃႈလိူၼ် လိူၼ်ၵေႃႈသွင်ၼၼ်ႉၼႃႇၼေႃႈ။ တူဝ်သွင်ၼႆႉသမ်ႉ ပႆႇမီးငိုၼ်း၊ ၵမ်းၼႆႉသမ်ႉ ပၢႆႈၵႂႃႇပႅပ်ႉၼႃႇ ပၢႆႈၵႂႃႇပႅပ်ႉ။ ၽိူဝ်ႇထိုင်ပၢႆႈၵႂႃႇပႅပ်ႉသမ်ႉ ၼၵႃးၼႆႉ ၼၵႃးၼႆႉသမ်ႉလၢတ်ႈၼႃႇ ၼၵႃးၼႆႉသမ်ႉလၢတ်ႈ ၸဝ်ႈလႃႇႁု။ ၸဝ်ႈလႃႇႁုၼႆႉ ပဵၼ်တူဝ်ပႅတ်ႇ၊ တႆးၵေႃႉသမ်ႉပဵၼ်ၼၵႃးၼႃႇ၊ တႆးၵေႃႉသမ်ႉပဵၼ်ၼၵႃး။ ၵမ်းၼႆႉဝႃႈ ၼၵႃးသမ်ႉဝႃႈ ၼႆႉ ၸဝ်ႈဝၼ်းၸၼ်ယူႇတီႈၼႆႈဢေႃႈ။ ၵမ်းၼႆႉ ၸဝ်ႈယႃႇႁုၼႆႉ သမ်ႉဝႃႈ ၵဝ်လူဝ်ႇယွၼ်းၼီႈဢေႃႈ ၵဝ်လူဝ်ႇလႆႈၼီႈဢေႃႈ မၼ်းၵူႈငိုၼ်းၵဝ်ၵႂႃႇ ဢမ်ႇပႆႇတႅၼ်းၼွင်ႉၼႃႇ။ ၵမ်းၼႆႉ ၸဝ်ႈတူဝ်ၸဵတ်းၼႆႉ ၸဝ်ႈၼၵႃးၼႆႉ ၸဝ်ႈဝၼ်းသဝ်ၼႆႉ သမ်ႉဝႃႈ မီးၵႃႈၼႆႈဢေႃႈ မီးၵႃႈၼႆႈဢေႃႈၼႆ။ ပေႃးဝႃႈ တူဝ်ၼႂ်းၵမ်ႇၽႃႇၼႆႉ တူဝ်ၸဵတ်းၼႆႉ ႁွပ်ႈမူတ်းဢႃႈ ပဵၼ်ငူးၼၵႃးၼၼ်ႉၼႃႇ ငူးၼၵႃးၼႃႇ။ ၵမ်းၼႆႉ မိူဝ်ႈၽွင်းဝႃႈ ၸဝ်ႈၼၵႃးလႄႈ တင်းၸဝ်ႈၸၼ်ၼၼ်ႉၼႃႇ တူဝ် တူဝ်သွင်လႄႈတင်းတူဝ်ၸဵတ်းၼႆႉ မိူဝ်ႈၶဝ်တိုၵ်ႉၽိတ်းၵၼ် ထဵင်ၵၼ် မေႃးၵၼ်ၼၼ်ႉ ၸဝ်ႈတူဝ်သွင်ၵေႃႈဝႃႈ ၵဝ်ၼႆႉတုၵ်ႉၶယၢပ်ႇၽိုတ်ႇ မႅၼ်ႈမိူဝ်ႈၵဝ်ႁႃဢမ်ႇပႆႇလႆႈ ပႆႇပိၼ်ႇပႆႇလႅၵ်ႈလႆႈၼႃႇ ၵဝ်ငိုၼ်းၵဝ်ၵေႃႈဢမ်ႇပႆႇမီး တႃႇတေတႅၼ်းၶိုၼ်း ၵဝ်မႃးပႅပ်ႉၵၼ်ၼႆဢိတ်းၵူၺ်း မႂ်းသမ်ႉၵႂႃႇလၢတ်ႈၸဝ်ႈလႃးႁူႁဵတ်းသင် ၸဝ်ႈလႃးႁူမႃးႁဵတ်းၽေးတေႃႇၵဝ် ၵမ်းၼႆႉသမ်ႉတိုၵ်ႉၽိတ်းၵၼ်လႃႇၵၼ်တင်း ၸဝ်ႈၼၵႃးၼႃႇ။ ၼၵႃးၼႆႉၵေႃႈ တူဝ်ၸဵတ်းၼၼ်ႉၼႃႇ။ တူဝ်ၸဵတ်း တူဝ်သွင်ၼႆႉ ၶဝ်ပဵၼ်ယၢၼ်ႇသူႇၵၼ် တင်ႈတႄႇမိူဝ်ႈၼၼ်ႉမႃး။ ၵမ်းၼႆႉ ၼၵႃးၵေႃႈထဵင်ၸၼ်ၼႃႇ၊ ၸၼ်ၼႆႉၵေႃႈ လိူၼ်ၼၼ်ႉၼႃႇ။ ပေႃးတေဝႃႈထႅင်ႈမဵဝ်းၵေႃႈ တူဝ်သွင်ၼႆႉၵေႃႈ တူဝ်သွင်ၵေႃႈထဵင်တူဝ်ၸဵတ်း။ မိူဝ်ႈၽွင်းၶဝ်သွင်ၵေႃႉထဵင်ၵၼ်ၼၼ်ႉ ၵမ်းၼႆႉ ၸဝ်ႈဝၼ်းပုတ်ႉၼႆႉ ၸဝ်ႈဝၼ်းပုတ်ႉၼႃႇ၊ ၸဝ်ႈဝၼ်းပုတ်ႉၼႆႉၵေႃႈ တူဝ်သီႇၼၼ်ႉလႄႈၼႃႇ။ ၸဝ်ႈဝၼ်းပုတ်ႉၼႆႉၵေႃႈ ၵေႃႈမၢင်ပၼ်ၸဝ်ႈယႃႇႁူႉၵမ်းလဵဝ် ဢမ်ႇလႆႈလၢတ်ႈသင်ၼႃႇ၊ ဢမ်ႇလႆႈလၢတ်ႈသင်ႁႂ်ႈမဵဝ်း။ ၵႂၢမ်းၵေႃႈဢမ်ႇလၢတ်ႈ သတိၵေႃႈဢမ်ႇပၼ်။ ယဝ်ႉၵေႃႈ ၸဝ်ႈတူဝ်သီႇၼႆႉၵေႃႈ ပုင်ႈၶဝ်ႈၵႂႃႇပတ်ႉပၼ်ၸဝ်ႈယႃႇႁူႉၵမ်းလဵဝ်။ ၸဝ်ႈယႃႇႁူႉၵေႃႈလႆႈၸဵပ်းၼႃႇ။ ပေႃးၸဝ်ႈယႃႇႁူႉၸဵပ်းယဝ်ႉၼႆၵေႃႈ ၵမ်းၼႆႉ ၸဝ်ႈယႃႇႁူႉၵေႃႈပၢႆႈ ၼီႈၵေႃႈဢမ်ႇလႆႈယွၼ်းဢႃႈ။ ပေႃးၼီႈဢမ်ႇလႆႈယွၼ်းယဝ်ႉၼႆၵေႃႈ ပၢႆႈဢႃႈ၊ ၸဝ်ႈယႃႇႁူႉပၢႆႈႁေ ၸဝ်ႈၼၵႃးတင်းၸဝ်ႈၸၼ်တိုၵ်ႉထဵင်ၵၼ်ယူႇ။ ၵမ်းၼႆႉ ၸဝ်ႈတူဝ်သီႇၼႆႉ ၸင်ႇမႃးလၢတ်ႈၸဝ်ႈၼၵႃးဝႃႈ ဢမ်ႇလူဝ်ႇလႆႈထဵင်ၵၼ်၊ လွင်ႈငိုၼ်းၼႆႉ မိူဝ်ႈမီးၵေႃႈပၼ်ၵူႈ၊ ပေႃးၶိုၼ်းမီးၵေႃႈၶိုၼ်းမႃးတႅၼ်း၊ မၼ်းပဵၼ်ထမ်ႇမတႃႇမၼ်းၵူၺ်း၊ ယႃႇႁႂ်ႈလႆႈထဵင်ၵၼ်။ ပေႃးဝႃႈ ၸဝ်ႈၼၵႃးၵေႃႈ ၸဝ်ႈတူဝ်ၸဵတ်းၵေႃႈ ၶိုၼ်းထွမ်ႇၸဝ်ႈတူဝ်သီႇ ၸဝ်ႈဝၼ်းပုတ်ႉၼၼ်ႉႁေ မိူဝ်းၵႂႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢပုမ်ႇဢၼ်ၼႆႉ သူၸဝ်ႈထွမ်ႇတႄႉလီလီ။ တူဝ်ပႅတ်ႇၼႃႇ တင်းတူဝ်သီႇ ၶဝ်ပဵၼ်ယၢၼ်ႇသူႇၵၼ်မႃး တႄႇမိူဝ်ႈဢွၼ်တၢင်း မိူဝ်ႈၵွၼ်ႇမိူဝ်ႈမိုၼ်းၼႃႇ ၼႃႇ။ ၵွပ်ႈပိူဝ်ႈဝႃႈ တူဝ်ပႅတ်ႇၼၼ်ႉၼႃႇ ၺႃးၸဵပ်း တူဝ်သီႇၼၼ်ႉ ႁဵတ်းမၼ်းၸဝ်ႈ မႃးၸွႆႈတူဝ်သွင်။ တူဝ်သွင်ၼႆႉသမ်ႉ မဵတ်ႉတႃႇလီ။ ၸင်ႇဝႃႈ တူဝ်သွင်တင်းတူဝ်သီႇၼႆႉ ၶဝ်ပဵၼ်ၵေႃႉႁၵ်ႉၵၼ်။ တူဝ်သွင်တင်းတူဝ်သီႇ တူဝ်သီႇတင်းတူဝ်သွင်ၼႆႉ ပဵၼ်ၵေႃႉႁၵ်ႉၵၼ်။ တူဝ်ၸဵတ်းတင်းတူဝ်သီႇ တူဝ်သီႇတင်းတူဝ်ၸဵတ်းၼႆႉ ၶဝ်ပဵၼ်ထွမ်ႇၵႂၢမ်းၵၼ် ၼႂ်းၶဝ်တိုၵ်းၵၼ်ၼၼ်ႉ။ ပေႃးဝႃႈ ၸဝ်ႈတူဝ်သီႇမႃးလၢတ်ႈၼႆ ၸဝ်ႈတူဝ်ၸဵတ်းၵေႃႈ ၵိုတ်းၵႂႃႇၵမ်းလဵဝ်။ ၸဝ်ႈတူဝ်ပႅတ်ႇတင်းၸဝ်ႈတူဝ်သီႇၵေႃႈ ပဵၼ်ယၢၼ်ႇသူႇၵၼ်မႃး တင်ႈတႄႇမိူဝ်ႈၼၼ်ႉ။ ၵွပ်ႈပိူဝ်ႈဝႃႈ ၸဝ်ႈတူဝ်ပႅတ်ႇဢမ်ႇႁူႉတူဝ် ၸဝ်ႈတူဝ်သီႇၶဝ်ႈၵႂႃႇၶူပ်းမၼ်းၵမ်းလဵဝ် ႁဵတ်းမၼ်းၵမ်းလဵဝ် ပဵၼ်ဝႆႉၸိူင်ႉၼၼ်ၼႃႇ ဢပုမ်ႇမၼ်း။ ဢၼ်ၼႆႉၼႃႇ ဢပုမ်ႇၼႆႉ မၼ်းမီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်းၼႃႇ။ ႁႂ်ႈသူၸဝ်ႈဝႃႈ တူဝ်ၼပ်ႉၼႆႉ ႁဵတ်းသင်လႄႈမၼ်းမႅၼ်ႈၵၼ်၊ တူဝ်ၼပ်ႉၼႆႉ ႁဵတ်းသင်လႄႈမႅၼ်ႈၵၼ်ၼႆ။ တူဝ်ၼပ်ႉၼႆႉ မၼ်းမီးၽီတူဝ်လႂ်တူဝ်ၼၼ်ႉၼႃႇ ၽီၼႃႇ။ တူဝ်ၼိုင်ႈ ၽီတႃဝၼ်း၊ တူဝ်သွင် ၽီလိူၼ်ၼႃႇ၊ တူဝ်သၢမ် ၽီသူင်ၶၢမ်း ၽီလွင်ႈတိုၵ်းၵၼ် ၽီလွင်ႈတိုၵ်းၵၼ်ၽၼ်းၵၼ်ၼႃႇ ၽီပွႆးတိုၵ်းဢႃႈ တူဝ်သၢမ်။ တူဝ်သီႇ ၽီဝၼ်းပုတ်ႉၼၼ်ႉၼႃႇ ၼႃႇ။ တူဝ်ႁႃႈ ၽီၸဝ်ႈယသေႉၼၼ်ႉၼႃႇ ၼႃႇ ၽီၸဝ်ႈယသေႉ။ တူဝ်ႁူၵ်း ၽီၵႂၢင်ၼၼ်ႉၼႃႇ ၼႃႇ။ တူဝ်ၸဵတ်း ၽီၼၵႃးၼၼ်ႉၼႃႇ။ တူဝ်ပႅတ်ႇ ၽီလူးၼၼ်ႉၼႃႇ ၼႃႇ။ ၵွပ်ႈဝႃႈ တူဝ်ၼပ်ႉၼႆႉ မီးၵူႈတူဝ် ၵူႈတူဝ် တၶူဝ်းမီးၵူႈတူဝ် လႄႈ ပႃႇရမီႇမၼ်းမီးၵူႈတူဝ် ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ တူဝ်သီႇတင်းတူဝ်ပႅတ်ႇၼႆႉ ပေႃးဢဝ်ဝႆႉၸပ်းၵၼ်ၼႆႉ ၵူၼ်းႁဝ်းၼႆႉ ပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ႁူင်းၶဝ်ႈၸဵပ်း ပဵၼ်သႆႈၸဵပ်း မၼ်းၵေႃႈပဵၼ်တီႈတွင်ႉတိၵ်းတိၵ်းဢႃႈ။ ပေႃးဝႃႈ မိူဝ်ႈၼႂ်းသိုၵ်းပိုၼ်းမၼ်းၼၼ်ႉ တူဝ်ပႅတ်ႇၼၼ်ႉ မႃးယွၼ်းငိုၼ်းတူဝ်သွင် တူဝ်သွင်သမ်ႉပၢႆႈတဵတ်ႇ တူဝ်ၸဵတ်းသမ်ႉလၢတ်ႈ တူဝ်ၸဵတ်းတင်းတူဝ်သွင်သမ်ႉထဵင်ၵၼ်။ မိူဝ်ႈတိုၵ်ႉထဵင်ၵၼ်ၼၼ်ႉ တူဝ်သီႇသမ်ႉၵႂႃႇပတ်ႉတူဝ်ပႅတ်ႇ တူဝ်ပႅတ်ႇသမ်ႉလႆႈတွင်ႉၸဵပ်းႁေပၢႆႈမိူဝ်းၵႂႃႇ ၼႃႇ။ ၵွပ်ႈပိူဝ်ႈ တူဝ်ပႅတ်ႇၼႆႉ ပေႃးတင်းတူဝ်သီႇယူႇၸပ်းၵၼ် ပေႃးၼႆၵေႃႈ ပေႃးၵူၼ်းၵေႃႉဢၼ်ၸႂ်ႉ 48 84 ၼႆႉၵေႃႈ လႆႈသတိတၢင်းပဵၼ် ဢၼ်တီႈတွင်ႉ။ ၵူၺ်းၵႃႈ ပေႃးတူဝ်ၸဵတ်းတင်းတူဝ်သီႇၼႆႉၸပ်းၵၼ် ၼႃႇ ၵေႃႈၶဝ်လၢတ်ႈသင်ၵေႃႈထွမ်ႇၵႂၢမ်း ၼႆႉၵေႃႈလီယူႇ။ ပေႃးတူဝ်သွင်တင်းတူဝ်သီႇယူႇၸွမ်းၵၼ်ၼႆႉ မၢၵ်ႈမီးငိုၼ်းၶမ်း ပဵၼ်ၵေႃႉႁၵ်ႉ ၵေႃႉႁၵ်ႉလီ ပိူၼ်ႈၵေႃႈႁၵ်ႉ တႆးၵေႃႉၵေႃႈႁၵ်ႉ ၽႂ်ၽႂ်ၵေႃႈႁၵ်ႉ။ 24 42 ၼႆႉ ငိုၼ်းၵေႃႈမီး မဵတ်ႉတႃႇၵေႃႈလီ လၵ်းၵေႃႈလၵ်းလႅမ် ၼႃႇ ၽႂ်ႁၼ်ၵေႃႈလီႁၵ်ႉ ၼႃႇ။ မၼ်းမီးမႃးသိုပ်ႇပိုၼ်းမၼ်း တႄႇမိူဝ်ႈၵွၼ်ႇမိူဝ်ႈမိုၼ်းၼႆၶႃႈဝႃႈ။ ဢၼ်ၼႆႉၶႃႈဢၢၼ်ႇၼႂ်းလိၵ်ႈ ၼႂ်းလိၵ်ႈၼႂ်းလၢႆး ဢၼ်ပဵၼ်ပိုၼ်း ဢပုမ်ႇတူဝ်ၼပ်ႉၶႃႈၼႃႇ၊ ဢပုမ်ႇတူဝ်ၼပ်ႉ မၼ်းမီးၵူႈတူဝ် ၵူႈတူဝ်ၶႃႈၼႃႇ၊ မၼ်းမီးၵူႈတူဝ်။ ဢပုမ်ႇတူဝ်ၼပ်ႉၼႆႉ မီးၵူႈတူဝ် ဢၼ်ႁႅင်းလႄႈ ၶဝ်ဢမ်ႇမႅၼ်ႈၵၼ်။ ဢၼ်ၼၼ်ႉ မၼ်းတႄႇမိူဝ်ႈၵွၼ်ႇမိူဝ်ႈမိုၼ်းၶႃႈ မၼ်းတိုၼ်းဢမ်ႇမႅၼ်ႈၵၼ်။ ၸင်ႇဝႃႈ ၵူၼ်းတူဝ်လဵဝ်ၼႆႉ ဢဝ်မႃးလၢတ်ႈဝႃႈ တူဝ်ၼိုင်ႈတင်းတူဝ်သၢမ် ဢမ်ႇမႅၼ်ႈၵၼ်၊ တူဝ်ၼိုင်ႈတင်းတူဝ်သွင် ဢမ်ႇမႅၼ်ႈၵၼ်၊ လၢတ်ႈၸိူင်ႉၼၼ်။ တူဝ်သွင်တင်းတူဝ်ၸဵတ်း ဢမ်ႇမႅၼ်ႈၵၼ်၊ တူဝ်သွင်တင်းတူဝ်ၼိုင်ႈ ဢမ်ႇမႅၼ်ႈၵၼ်ၼႃႇ။ ၵွပ်ႈပိူဝ်ႈ မိူဝ်ႈၶဝ်ပဵၼ်ၵူၼ်းၼၼ်ႉ ၶဝ်ၽိတ်းၵၼ် မၢင်ၵၼ် ၶဝ်လႆႈတိုၵ်းၵၼ် ၽၼ်းၵၼ်ၼႃႇ။ တူဝ်သီႇတင်းတူဝ်ပႅတ်ႇၼၼ်ႉ ၵွပ်ႈပိူဝ်ႈ ပၼ်သတိတူဝ်ပႅတ်ႇ မၼ်းၵေႃႈ ပုင်ႈၶဝ်ႈၵႂႃႇၶူပ်းၵႂႃႇၵမ်းလဵဝ်။ တူဝ်ပႅတ်ႇၵေႃႈ လႆႈၸဵပ်းတွင်ႉ ႁႂ်ႈပၢႆႈမိူဝ်းၵႂႃႇ ပဵၼ်ၸိူင်ႉၼၼ်။ တူဝ်သီႇတင်းတူဝ်ပႅတ်ႇၵေႃႈ ဢမ်ႇမႅၼ်ႈၵၼ်။ တူဝ်ၸဵတ်းတင်းတူဝ်သွင် ႁႅင်းလႄႈ ဢမ်ႇမႅၼ်ႈၵၼ်။ ၵွပ်ႈပိူဝ်ႈဝႃႈ မိူဝ်ႈတူဝ်သွင်ပၢႆႈမႅပ်ႇၼၼ်ႉၼႃႇ တူဝ်ၸဵတ်းသမ်ႉၵႂႃႇလတ်း ၸဝ်ႈလႃးႁူ ၸဝ်ႈတူဝ်ပႅတ်ႇမႃးၼႃႇ။ ၸဝ်ႈတူဝ်ပႅတ်ႇသမ်ႉ မႃးႁဵတ်းၽေးတေႃႇမၼ်း မႃးယွၼ်းငိုၼ်းမၼ်းၼႃႇ။ ၵမ်းၼႆႉ ၸဝ်ႈတူဝ်သွင်သမ်ႉ ၵႂႃႇထဵင်ၵၼ်တင်းတူဝ်ၸဵတ်းၼႆႉ ၵွပ်ႈပိူဝ်ႈၼၼ်ၼႆႉ မၼ်းဢမ်ႇမႅၼ်ႈၵၼ်ၼႃႇ။ တူဝ်ၼပ်ႉၼႆႉ မၼ်းတိုၼ်းဢမ်ႇမႅၼ်ႈၵၼ်ၵေႃႈ မၼ်းတိုၼ်းဢမ်ႇမႅၼ်ႈၵၼ်ၼႃႇ။ ပေႃးဝႃႈမႅၼ်ႈၵၼ်ၼႆၵေႃႈ မႅၼ်ႈၵၼ်။ ၼႂ်းမၢႆၽူင်းၼႆႉ ပေႃးဝႃႈႁႂ်ႈမီးငိုၼ်း ႁႂ်ႈမီးငိုၼ်းတႃႇသေႇ၊ ႁႂ်ႈမီးတၢင်းႁၵ်ႉတႃႇသေႇ၊ ႁႂ်ႈမီးမဵတ်ႉတႃႇတႃႇသေႇ၊ ႁႂ်ႈပဵၼ်ၵူၼ်းလီႁၵ်ႉတႃႇသေႇ၊ ႁႂ်ႈလၵ်းလႅမ်တႃႇသေႇၼႆႉ သူၸဝ်ႈလူဝ်ႇမီး 2442 ၼႃႇ၊ 2442။ ဢၼ်ၼႆႉမၼ်း တႄႇမိူဝ်ႈၵွၼ်ႇမိူဝ်ႈမိုၼ်းဢႃႉ ၶဝ်တိုၼ်းပဵၼ်ၵူႈႁၵ်ႉၵၼ်ၼႃႇ။ 2442၊ 1551 ၼႃႇ၊ 1551၊ 3663 ၼႃႇ၊ 3663၊ 7887 ၼႃႇ၊ 7887၊ 2882 ၼႃႇ။ ၸိူဝ်းၼႆႉၼႆႉ မၼ်းတိုၼ်းၵိုၵ်းၶဵင်ႇၵမ်ႇၽႃႇမႃး တႄႇမိူဝ်ႈၵွၼ်ႇမိူဝ်ႈမိုၼ်းဢႃႉ။ ၼႂ်းဢပုမ်ႇၵေႃႈဝႃႈၸိူင်ႉၼၼ်။ ပေႃးသူၸဝ်ႈမီးၸိူင်ႉၼႆၼႆႉ သူၸဝ်ႈမီးငိုၼ်းၼႃႇ၊ မီးငိုၼ်း။ မၼ်းတီႈႁဝ်းၶႃႈဝႃႈၼႆႉ သူၸဝ်ႈမီးငိုၼ်း။ ၸၢမ်းတူၺ်း ဢၼ်ၼႆႉၼႃႇ၊ ၸၢမ်းတူၺ်းႁေၵေႃႈ လဵပ်ႈႁဵၼ်းတူၺ်း လေႉလႃႇတူၺ်းၼႃႇ။ ၵူၼ်းႁဝ်းၼႆႉ ၵိူတ်ႇမႃး ႁႂ်ႈႁႃတၢင်းႁူႉ လူဝ်ႇလဵပ်ႈႁဵၼ်းတူၺ်းတိၵ်းတိၵ်း လေႉလႃႇတိၵ်းတိၵ်းၼႃႇ၊ ႁႃတၢင်းႁူႉတိၵ်းတိၵ်းၼႃႇ။ မိူဝ်ႈၵႆႈၼႆႉ ၼမ်ၸႃႉ ပီႈၼွင်ႉထၢမ်ၼႆႉၼႃႇ။ တေၵမ်းဢွၼ်ႇၼႃႇ တေၶိုၼ်းၵူတ်းတူၺ်းတၢင်းလင်ၵွၼ်ႇ။ ၶႂ်ႈဢပုမ်ႇယဝ်ႉဝႃႈ ပေႃးဢမ်ႇပႆႇလႆႈၶႂ်ႈႁေ ဢမ်ႇပႆႇယဝ်ႉဢပုမ်ႇၼႆႉၼေႃႈ။ မၼ်းၶမ်ဢူၵ်းၶမ်ၸႂ် ဢပုမ်ႇမီးယူႇ ၵႆႉၵႃႈ တေလႆႈၶႂ်ႈၼႄဝၼ်းဢိတ်းဝၼ်းဢိတ်းၼႃႇ။ တူၺ်းၵၼ်ၼႆႉၵၼ် 0889594486 ၼႃႇ။ ဢၼ်ၼႆႉလီၼႃႇ ၸႂ်ႈလႄႈၶႃႈ။ 0823278132 ၼႃႇ။ ဢၼ်ၼႆႉတႄႉဢမ်ႇလီ၊ ဢၼ်တီႈဢမ်ႇလီၼႆႉမီး 2772 ဢၼ်ၼႆႉၵေႃႈဢမ်ႇလီ၊ 8118 ဢၼ်ၼႆႉၵေႃႈဢမ်ႇလီ၊ 1331 ဢၼ်ၼႆႉၵေႃႈဢမ်ႇလီၼႃႇ။ ၵႃႈၼႆႉတူၺ်းထႅင်ႈၵေႃႉ 0629529569 ဢၼ်ၼႆႉၵေႃႈလီယူႇ၊ 0948974966 ဢၼ်ၼႆႉၵေႃႈလီယူႇၼေႃႈ။ ယဝ်ႉၵေႃႈ ယိၼ်းၸူမ်းဢေႃႈၶႃႈ ပေႃႈသႃႇ ယိၼ်းၸူမ်းဢေႃႈၶႃႈ။ 0991454748 ဢၼ်ၼႆႉၶႅမ်ႉၵႄႈၼေႃႈ၊ 145 ၼႆႉၶႅမ်ႉၵႄႈ။ 0943051478 ၼႃႇ၊ ဢၼ်ၼႆႉမီး 30 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ 30 ဢမ်ႇလီ။ 15687569544 ဢၼ်ၼႆႉလီၶႃႈ လႆႈၶႃႈ ၸိူင်ႉၼႆလႄႈၼႃႇ။ 0809076904 ဢၼ်ၼႆႉဢမ်ႇလီ ယႃႇပေၸႂ်ႉ မၼ်းမီး 76 ဢႃႈ၊ 7667 ၼႆႉဢမ်ႇလီၶႃႈ။ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးၽေးၵေႃႈၺႃးၽေး ဢမ်ႇတၼ်းပဵၼ်ၵေႃႈပဵၼ်ၼႃႇ။ 6776 ၼႆႉ ယႃႇပေၸႂ်ႉ။ တူၺ်းထႅင်ႈၵေႃႉ 0926487919 ၼႃႇ ဢၼ်ၼႆႉလႄႈၶႃႈ ၸႂ်ႈလႄႈ။ တေႃႇၶႃႈ ၵၼ်တေႃႇၶႃႈ။ 0991543639 ဢၼ်ၼႆႉၵေႃႈလီၶႃႈ လီၶႃႈ။ 0896372775 ဢၼ်ၼႆႉဢမ်ႇလီၶႃႈ။ 3773 ဢၼ်ၼႆႉမီးၽေးၼမ်ၼႃႇ။ 2772 ဢၼ်ၼႆႉၵေႃႈမီးငိုၼ်းၼႃႇ။ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ဢမ်ႇလီၶႃႈ။ 062 951 7454 ၼႃႈ။ 062 951 7454 ဢၼ်ၼႆႉလီၶႃႈ။ 099 152 43639 လီယူႇ ၼႆႉမၼ်းၵေႃႈထၢမ်ၵမ်း။ 099 258 9862 ဢၼ်ၼႆႉၵေႃႈလီယူႇၶႃႈၼႃႈ။ လီၶႃႈ လီၶႃႈ မႂ်ႇသုင်ၶႃႈ။ 094 790 1247 ဢၼ်ၼႆႉဢမ်ႇလီ၊ 1221 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ ဢမ်ႇလီၶႃႈ။ တေႃႇၶႃႈ တေႃႇၶႃႈ။ 062 714 8156 ဢၼ်ၼႆႉဢမ်ႇလီၶႃႈ၊ မီး 81 ၼႆႉဢမ်ႇလီ၊ ဢဝ်ပႅတ်ႈႁႂ်ႈ 8118 ၼႆႉဢမ်ႇလီ ယႃႇပေၸႂ်ႉ။ မိူၼ်ၵူၼ်းၶဝ်ႈထမ်ႈဢႃႉ ၼိုင်ႈၶဝ်ႈၼိုင်ႈလပ်းသိင်ႇဢႃႉ။ 094 539 8623 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094 289 87895 ဢလူဝ်ႇလူဝ်ႇ ၼႆႉ ၶႅမ်ႉတႄႉၶႅမ်ႉဝႃႈ ဢၼ်ၼႆႉ ၶႅမ်ႉၵျႃႉၼႆႉ လႆႈတီႈၼိုင်ႈ ဢၼ်ၼႆႉ။ 094 289 87895 ထွမ်ႇတႄႉလီလီၼႃႈ ၶႅမ်ႉၼႃႇၼႆႉ။ 094 289 87895 ဢလူဝ်ႇလူဝ်ႇလူဝ်ႇ ၼႆႉ ၶႅမ်ႉတီႈၼိုင်ႈဢႃႉၼႆႉ ၶႅမ်ႉတီႈၼိုင်ႈဢႃႉ။ ၶႅမ်ႉတႄႉတႄႉၼႃႈ။ 062 714 8156 ဢၼ်ၼႆႉ မႃးၵႆႉထၢမ်ၵမ်းဝႃႈ 81 ၼႆႉဢမ်ႇလီ၊ 8118 ၼႆႉဢမ်ႇလီ၊ ဢဝ်ပႅတ်ႈႁႂ်ႈ။ 2772 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႈ။ 062 951 7454 ဢၼ်ၼႆႉလီၶႃႈ။ 098 936 8161 ဢၼ်ၼႆႉၵေႃႈလီဢႃႈ။ 081 653 200221 ဢၼ်ၼႆႉဢမ်ႇလီ။ 81 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႈ ယႃႇပေၸႂ်ႉ။ 099 384 34952 ဢၼ်ၼႆႉလီၶႃႈ။ 063 528 7257 ဢၼ်ၼၼ်ႉလီ မီး 27 ၼႃႈ ဢဝ်ပႅတ်ႈႁႂ်ႈၼႃႈ။ 094 289 65639 ဢေႃႈ လူဝ်ႇလူဝ်ႇ ဢၼ်ၼႆႉ ၶႅမ်ႉတႄႉၶႅမ်ႉဝႃႈ လီတႄႉတႄႉၶႃႈ။ လုင်းသြႃႇ ၶႂ်ႈယွၼ်းထၢမ်ဝႃႈ ထုၵ်ႇမႃး လုင်းသြႃႇ ၶႂ်ႈယွၼ်းထၢမ်ဝႃႈ ထုၵ်ႇမႃး ဢီႈသင်ၼႆႉ 063 957 18843 ၼႃႈ ဢမ်ႇလီ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 099 190 8561 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 094 652 1656 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႈ။ 2112 ၼႆႉဢမ်ႇလီၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ 062 9311 869 ၼႃႈ ၼႆႉၵေႃႈဢမ်ႇလီ၊ 31 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ။ 088 414 48844 ၼႃႈ လႆႈၶႃႈ ၸႂ်ႈလႄႈ ယိၼ်းၸူမ်းၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ 063 038 73259 ဢၼ်ၼႆႉ တီႈဢမ်ႇလီၼႆႉ 73 ၶႃႈ၊ 73 ၵေႃႈဢမ်ႇလီ၊ 30 ၵေႃႈဢမ်ႇလီၶႃႈ။ မႂ်ႇသုင်ၶႃႈ ဢဝ်ပႅတ်ႈႁႂ်ႈ မႂ်ႇသုင်ၶႃႈ လုင်းသြႃႇ။ 094 858 8476 ဢၼ်ၼႆႉဢမ်ႇလီ၊ 76 ၼႆႉ ပိူၼ်ႈၸႂ်ႉ 76 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉၼႃႈ၊ ဢမ်ႇလီၵူဝ် ဢမ်ႇလီၵူဝ်၊ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၵေႃႈၺႃးၼႃႈ၊ 76 67 ၼႆႉ လီၵူဝ်ၼႃႈ။ 099 190 8561 ဢၼ်ၼႆႉမီး 08 ဢမ်ႇလီ ဢဝ်ပႅတ်ႈႁႂ်ႈ။ 099 243 2595 ဢၼ်ၼႆႉလီၶႃႈ လီဢႃႈ။ ယိၼ်းၸူမ်းၶႃႈ ပေႃႈသြႃႇ ယိၼ်းၸူမ်းၶႃႈ တီႈလၢတ်ႈၼႄပၼ်။ 088 941 4844 ၼႆႉၵေႃႈလီၶႃႈ၊ ထၢမ်သွင်ၵမ်းဢဝ်ၶႃႈ လီဢႃႈ မိူဝ်ႈၵႆႈၵေႃႈလီၶႃႈ။ ၵမ်းၼႆႉ ႁဝ်းၶႃႈတေလၢတ်ႈ တူဝ်ဢၼ်တီႈပိူၼ်ႈလီၸႂ်ႉၼႃႇ၊ ယႃႇပေၸႂ်ႉလႃးလႃးၼႃႇ၊ ယႃႇပေၸႂ်ႉလႃးလႃး။ 1221 ၼႆႉ ပိူၼ်ႈၸႂ်ႉ၊ 1331 ဢၼ်ၼႆႉၵေႃႈ ပိူၼ်ႈၸႂ်ႉၼႃႇ၊ 1881 ဢၼ်ၼႆႉၵေႃႈ ပိူၼ်ႈၸႂ်ႉၼႃႇ၊ ပိူၼ်ႈဢဝ် ဢဝ်ပႅတ်ႈႁႂ်ႈၼႃႇ။ 7667 ဢၼ်ၼႆႉၵေႃႈ ပိူၼ်ႈၸႂ်ႉ။ 3773 ဢၼ်ၼႆႉၵေႃႈ ပိူၼ်ႈၸႂ်ႉၼႃႇ။ ဢဝ်ပႅတ်ႈလႄႈ ယႃႇပေၸႂ်ႉလႃးလႃး။ 0869462878 ဢၼ်ၼႆႉလီၶႃႈ။ 0848850832 ၼႃႇ ဢၼ်ၼႆႉမီး 08 လီၶႃႈ။ 0634925804 ၼႆႉၵေႃႈမီး 80 ၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ 0619629753 ၼႃႇ ၼႆႉၵေႃႈၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0920625883 ဢၼ်ၼၼ်ႉဢမ်ႇလီ၊ 20 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၶႃႈၼေႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ ပေႃးသူၸဝ်ႈၶႂ်ႈမီးငိုၼ်းၼႃႇ သူၸဝ်ႈၶႂ်ႈမီးငိုၼ်း သူၸဝ်ႈသိုဝ်ႉမိူၼ်လုင်းသြႃႇလၢတ်ႈၼၼ်ႉၼႃႇ သိုဝ်ႉတီႈလႂ်ၵေႃႈလႆႈ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ သိုဝ်ႉတီႈလႂ်ၵေႃႈလႆႈၼႃႇ။ 4224 ၼႃႇ၊ 42 ၵေႃႈလႆႈ 24 ၵေႃႈလႆႈ၊ 4664 ၼႃႇ၊ 46 ၵေႃႈလႆႈ 64 ၵေႃႈလႆႈ၊ 5665 ၼႃႇ၊ 56 ၵေႃႈလႆႈ 65 ၵေႃႈလႆႈ၊ 3663 ၼႃႇ၊ 36 ၵေႃႈလႆႈ 63 ၵေႃႈလႆႈ။ ပေႃးသူၶႂ်ႈမီးငိုၼ်း သူသိုဝ်ႉၸိူင်ႉၼၼ်ၼႃႇ ၼႃႇ၊ ဢၼ်လီၼႆႉၼႃႇ မၼ်းမီးငိုၼ်းၼိုင်ႈၼႃႇ။ 1551 ၼႆႉၵေႃႈမီးငိုၼ်းၼိုင်ႈ။ 2442၊ 3663၊ 7887၊ 2882 ၼႃႇ မီးငိုၼ်းၼမ်။ ပေႃးသူၶႂ်ႈပဵၼ်ၵူၼ်းမီးငိုၼ်းၵေႃႈ သူသိုဝ်ႉၸိူင်ႉၼၼ်ၸႂ်ႉ ႁႃႁႂ်ႈလႆႈ ၼႃႇ ႁႃတႄႉတႄႉၵႃႈ။ ၵူၼ်းႁဝ်းၼႆႉ လူဝ်ႇၶတ်းၸႂ်၊ ပေႃးဢမ်ႇၶတ်းၸႂ်ၼႆ မၼ်းဢမ်ႇမီးႁဵတ်းမဵဝ်းဢႃႈ ၼႃႇ။ ပေႃးဢမ်ႇၶတ်းၸႂ်ၼႆ မၼ်းဢမ်ႇမီးႁဵတ်းမဵဝ်း။ ပေႃးဢမ်ႇမီးတၢင်းၶတ်းၸႂ်ၼႆ မၼ်းဢမ်ႇလႆႈဢီႈသင်ၵေႃႈ လူဝ်ႇၶတ်းၸႂ်။ တၢင်းၶတ်းၸႂ်ၼႆႉ လူဝ်ႇၵူႈၵေႃႉ၊ လူဝ်ႇၶတ်းၸႂ်ၵူႈၵေႃႉ။ တၢင်းၶတ်းၸႂ်ၼႆႉ လူဝ်ႇတႄႉတႄႉဝႃႈဝႃႈ။ ပေႃးႁဝ်းဢမ်ႇၶတ်းၸႂ်ၼႆ မၼ်းဢမ်ႇမႃးၸူးႁဝ်းလူး ဢီႈသင်ၵေႃႈ။ ႁဵတ်းသင်ၵေႃႈ တေလႆႈၶတ်းၸႂ်ၼႃႇ။ ၵႂၢမ်းထႆးၼႆႉ မၼ်းဝႃႈ มุ่งมั่น ႁဵတ်းတႄႉတႄႉ ၶိုင်တႄႉတႄႉ ၶႂ်ႈလႆႈၵေႃႈ ၶႂ်ႈလႆႈတႄႉတႄႉ ၶႂ်ႈမီးၵေႃႈ ၶႂ်ႈမီးတႄႉတႄႉ။ ၸႂ်ႁဝ်းလူဝ်ႇၸပ်းမႃး၊ ပေႃးႁဝ်းၸႂ်ၸပ်းမၼ်း ႁဝ်းတေလႆႈ။ ႁဝ်းၶႂ်ႈလႆႈသင်ၵေႃႈ ႁဝ်းၸႂ်ဢဝ်ၸႂ်သႂ်ႇၼႃႇ၊ ၶတ်းၸႂ်ၵျူဝ်းၸႃး ဢၼ်ပိူၼ်ႈဝႃႈၼၼ်ႉၼႃႇ။ ပေႃးၶတ်းၸႂ်တိုၼ်းမီးမႃး။ လုင်းသြႃႇလၢတ်ႈသူၸဝ်ႈမႃး 4 ပီဢႃႈၼႃႇ၊ လၢတ်ႈမႃး 4 ပီဢႃႈ။ ၶတ်းၸႂ်ႁႃသိုဝ်ႉဢၼ်လီမၼ်းၼႃႇ။ 4224၊ 4664၊ 3663၊ 5665၊ 2882၊ 7887၊ 1551 ၼႃႇ။ ၶတ်းၸႂ်ႁႃလီလီၼႆႉ သူၸဝ်ႈဢမ်ႇလိူၵ်ႈလႄႈ ပေႃးႁၼ်မီးတူဝ်ၵႃႈၼၼ်ႉၵေႃႈ သိုဝ်ႉတိၵ်းတိၵ်းၼႆႉ ဢမ်ႇၸႂ်ႈလၢႆးမၼ်း ဢမ်ႇၸႂ်ႈလၢႆးမၼ်း။ ၵႃႈတၢင်းၵိၼ်ၵေႃႈ လူဝ်ႇမေႃလိူၵ်ႈၵိၼ်ၼႃႇ၊ တၢင်းၵိၼ်တၢင်းယမ်ႉၵေႃႈ လူဝ်ႇမေႃလိူၵ်ႈၵိၼ်။ မိူဝ်ႈလဵဝ်ၼႆႉ ပိူၼ်ႈဝႃႈ ဢီႈသင်တူႉၵေႃႈ မီးၵူႈမဵဝ်းဢႃႈ၊ ဢီႈသင်တူႉၵေႃႈ ၶဝ်ဝႃႈ ၶဝ်ႈသၢၼ်တူႉ ၼိူဝ်ႉတူႉ ပႃတူႉ ၽၵ်းၵၢတ်ႇလုင်းတူႉ ဢလူဝ်း မီးၸေးၼႃႇ။ တၢင်းၵိၼ်ၵေႃႈ လူဝ်ႇလိူၵ်ႈႁႂ်ႈၵိၼ်ဢၼ်လီမၼ်းၼႃႇ၊ ယႃႇပေလႃႈလီၵိၼ်။ ပေႃးတေၵိၼ်ၵေႃႈ တူၺ်းလီလီၼႃႇ။ ပေႃးၵိၼ်ယဝ်ႉ တွင်ႉၸဵပ်းၼႆႉ တွင်ႉၵႅၼ်ႇၼႆႉ တွင်ႉပၼ်ဢၵျူဝ်းၼႆႉၼႃႇ။ ၸဵၼ်းၸၢႆးလီလီ ၵွႆႈၵိၼ်ၼႆႉ တေၵိၼ်သင်ၵေႃႈၼႃႇ။ ပေႃးႁဝ်းတေၸႂ်ႉမၢႆၽူင်းၵေႃႈ ၸဵၼ်းၸၢႆးလီလီ။ ပေႃးၸႂ်ႉ တွင်ႈတေမီးငိုၼ်းၼႆႉၼႃႇ။ ပေႃးမီးငိုၼ်းၵေႃႈၸႂ်ႉ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇလူဝ်ႇၸႂ်ႉၼႃႇ။ ပေႃးတေပဵၼ်ယေႃးၵႃႇၵေႃႈ ဢမ်ႇလူဝ်ႇဢဝ်ႁႄႉ ၼႃႇ။ ယႃႇပေမီးႁႄႉၼၼ်ႉၼႃႇလီ။ ပေႃးမီးၵေႃႈ ႁႂ်ႈမီးဢၼ်လီမၼ်း၊ ပေႃးမီးယူႇလႄႈ မၼ်းလီၼႆ တုၵ်ႉၶယွၼ်ႉမၼ်းၼႃႇ ၼႃႇ။ လိူၵ်ႈဢဝ်လီလီၸႂ်ႉၼႃႇ။ တူၺ်းထႅင်ႈၵေႃႉၵွၼ်ႇၼႃႇ။ 0981247571 ၼႃႇ။ ဢၼ်ၼႆႉမီး 12 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ။ ၵမ်းၼႆႉသမ်ႉ 0947164494 ဢၼ်ၼႆႉလီၶႃႈ။ 0987855154 ဢၼ်ၼႆႉၵေႃႈလီၶႃႈ။ 0826362366 ဢၼ်ၼႆႉၵေႃႈလီၶႃႈ။ 0626342435 ဢၼ်ၼႆႉၵေႃႈ ၸႂ်ႉလႆႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၸေႃးပဝိၼ်း မႂ်ႇသုင်ၶႃႈ။ 0939650013 ၼႃႇ။ ဢၼ်ၼႆႉ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 9423389 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈ လုင်းသြႃႇ။ ယိၼ်းၸူမ်းၶႃႈ။ ပေႃးသူၸဝ်ႈတႅမ်ႈလိၵ်ႈတႆးပၼ် လုင်းသြႃႇဢၢၼ်ႇၼႆ လူၸူမ်းမႃးၸူမ်းဢႃႈ။ ပေႃးႁၼ်သူၸဝ်ႈတႅမ်ႈလိၵ်ႈတႆးၵေႃႈ ၸူမ်းၼႃႇဝႃႈၼႃႇ။ မိူၼ်တင်းသူပၼ်ငိုၼ်းပၼ်ၶမ်းဝႃႈၼၼ်ႉ ႁႂ်ႈသူၽိုၵ်းတႅမ်ႈၼမ်ၼမ် ၵႆႉတႅမ်ႈၼမ်ၼမ်ၼႃႇ။ ပေႃးႁဝ်းၵႆႉတႅမ်ႈ မၼ်းၵေႃႈယၢမ်ႈမိုဝ်းႁဝ်းၼႃႇ။ ပေႃးႁဝ်းဢမ်ႇၵႆႉတႅမ်ႈၼႆ လိုမ်းဢႃႈ။ လုင်းသြႃႇၼႆႉ မိူဝ်ႈၵေႃႉလဵၵ်ႉၼႆႉ လိၵ်ႈပိူၼ်ႈၼႆႉ မေႃၼမ်ၼႃႇ။ မီးမေႃပဵၼ်လၢႆမဵဝ်းဢႃႈ လိၵ်ႈၼႆႉ။ မိူဝ်ႈလဵဝ်ၼႆႉ ဢမ်ႇလႆႈတႅမ်ႈႁိုင်ၼႃႇ လိုမ်းဢႃႈ။ လိၵ်ႈမၢင်မဵဝ်းၼႆႉ မေႃတႅမ်ႈဢႃႈ ၵႆႉတိုၵ်ႉမေႃႁေႃႈဢႃႈ။ လိၵ်ႈတၢင်ႇၶိူဝ်းၼႆႉ မေႃၼမ်ၼႃႇ လုင်းသြႃႇၼႆႉ။ ၵွပ်ႈပိူဝ်ႈဢမ်ႇလႆႈတႅမ်ႈၼႆ လိုမ်းလၢႆးတႅမ်ႈမၼ်း။ တူဝ်ၵႆႉတႅမ်ႈဢိူဝ်ႈ လိၵ်ႈတႆးႁဝ်းၼႆႉ တူဝ်ၵႆႉတႅမ်ႈဢိူဝ်ႈ ၵူဝ်သူလိုမ်းၼႃႇ။ လုင်းသြႃႇၼႆႉ လိုမ်းလိၵ်ႈပဢူဝ်းၵေႃႈ လုင်းသြႃႇၼႆႉ ယူႇၵျွင်းပဢူဝ်းၼႃႇ ပဵၼ်ၸဝ်ႈသၢင်ႇၵျွင်းပဢူဝ်းၼႃႇ မေႃမူတ်းဢႃႈ ၵူႈပွၵ်ႈ။ မိူဝ်ႈလဵဝ်ၼႆႉ မေႃတႅမ်ႈဢဝ်ၵႂႃႇ မေႃႁေႃႈၼႃႇ။ ၵူႈပွၵ်ႈၼႆႉ လၢတ်ႈၵႂၢမ်းပဢူဝ်းၵေႃႈ မိူၼ်ပဢူဝ်းလဵဝ်။ ပေႃးႁဝ်းဢမ်ႇတႅမ်ႈၼႆ လိုမ်းၼႃႇ။ ပေႃးႁိုင်မႃးၼႆ ၽၢတ်ႇၵႂႃႇ 10 ပီ 20 ပီၼႆ လိုမ်း။ တႅမ်ႈတိၵ်းတိၵ်းၼႃႇ။ 099138876 တူဝ်ၼႆႉ ဢမ်ႇလီၶႃႈ။ 138 ၵေႃႈ ဢမ်ႇလီဢႃႈ၊ ယင်းမီး 76 ထႅင်ႈၼႃႇ၊ ဢမ်ႇလီ ဢဝ်ပႅတ်ႈႁေ။ 0859282989 ဢၼ်ၼႆႉလီ လီတႄႉတႄႉၼႆတႄႉ ၶႅမ်ႉဢႃႈ။ 0902582990 ၼႃႇ။ ႁႃမႂ်ႇၼႃႇ၊ သုၼ်မီးသၢမ်တူဝ်လႄႈ၊ သုၼ်ဢဝ်တူဝ်လဵဝ်ၵေႃႈ မၼ်း 0979945073 ဢၼ်ၼႆႉ ပႆႇလီၶႃႈ ပႆႇလီၶႃႈ ႁႃမႂ်ႇၼႃႇ။ 07 ၵေႃႈဢမ်ႇလီ 73 ၵေႃႈဢမ်ႇလီၶႃႈ ႁႃမႂ်ႇၼေႃႈ။ 0945477536 ၼႃႇ။ ၵေႃႈၸႂ်ႈလႄႈၼႃႇ ၸႂ်ႈလႄႈ။ မႂ်ႇသုင်ၶႃႈ ပူႇသြႃႇ ယိၼ်းၸူမ်းၶႃႈ ပူႇသြႃႇ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ 09899861569 ၼႃႇ လီဢႃႈ။ 0992287135 ၼႃႇ 7135 ၵေႃႈ 287 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၵေႃႈ မၼ်းပေႃးၶႅမ်ႉ 13 ၼႆႉ မၼ်းၶႅမ်ႉ 13 ၼႆႉ မၼ်းၶႅမ်ႉၶႃႈ ဢဝ်ပႅတ်ႈႁႂ်ႈလႃႈၼေႃႈ။ ၸွင်ႇ ပိူဝ်ႈမီးႁၵ်ႉ မီးငိုၼ်း ၸွင်ႇပိူဝ်ႈ တီႈမီးႁၵ်ႉ မီးငိုၼ်း လႆႈၶႃႈ။ ပေႃးသူၸဝ်ႈၶႂ်ႈလႆႈတၢင်းႁၵ်ႉႁေ ငိုၼ်းႁေၼႃႇ 2465 ၼႆႉ တၢင်းႁၵ်ႉၵေႃႈမီး ငိုၼ်းၵေႃႈမီးၼၼ်ႉ။ 2442 ၼႆႉ တၢင်းႁၵ်ႉလီ ငိုၼ်းလီၼႃႇ။ လၵ်းလႅမ် 65 ပိင်ႇၺႃႇၵေႃႈမီး လၵ်းလႅမ်ၵေႃႈလၵ်းလႅမ် လႅတ်းၵေႃႈလႅတ်း လၢႆးလိင်ႉ ပရိယေႇမႃႇယႃႇ ငဝ်းလၢႆးၸိူဝ်းၼႆႉ ၶႅမ်ႉၼႃႇ။ မၼ်းၶႅမ်ႉၵူႈမဵဝ်းၼႃႇ။ 2465 ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ ၵေႃႈသိုဝ်ႉလႆႈ ႁႂ်ႈလႆႈလႃႈ။ 624426 ၼႆႉ ပိူၼ်ႈႁွင်ႉၸုမ်းမဵတ်ႉတႃႇလူင်ဢႃႈ။ 0644689741 ဢၼ်ၼႆႉလီၶႃႈ လီၶႃႈ။ ပေႃးဝႃႈ 46 ၼၼ်ႉၼႃႇ 46 ၼႆႉ 46 ဢၼ်ၼၼ်ႉၵေႃႈ 64 ၼႃႇ။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆဝႃႈ 46 ၼႆႉၼႃႇ။ 0628826352 ဢၼ်ၼႆႉၵေႃႈလီၶႃႈၼေႃႈ။ ၸႂ်ႈလႄႈၶႃႈ။ ပေႃးၵူၼ်းမီးပႅတ်ႇၼမ်ၼႆ ႁႃငိုၼ်းၵျႃႉၼႃႇ။ ပေႃးဝႃႈပႅတ်ႇၼႆႉ ပွင်ႇဝႃႈသထေး၊ ၵူၼ်းတီႈမီးပႅတ်ႇ ပႅတ်ႇ ပႅတ်ႇၼႆႉ ႁႃငိုၼ်းၵျႃႉ။ လူဝ်ႇ ပေႃးမီးမၢႆၽူင်းလီၼႆ လူဝ်ႇထူဝ်းၵူႈဝၼ်းၼေႃႈၼႃႇ။ ပီႈၸေႃးပႃႇဝိၼ်း မီးမၢႆၽူင်းလီ ထူဝ်းၵူႈဝၼ်းၼႃႇ၊ ဝၼ်းသွင်ပွၵ်ႈ သွင်ပွၵ်ႈ။ ၵၢင်ၼႂ် ၵၢင်ၶမ်ႈ ၵၢင်ဝၼ်း ထူဝ်းဝၼ်းသွင်ပွၵ်ႈသၢမ်ပွၵ်ႈ။ ပေႃးႁဝ်းၼိုင်ႈထူဝ်းၼမ် ႁႅင်းၼိုင်ႈၶႅၼ်းႁႅင်းဢႃႈ။ ပေႃးႁဝ်းမီးဝႆႉလၢႆလၢႆ ပေႃးႁဝ်းဢမ်ႇထူဝ်းၼႆ မၼ်းဢမ်ႇမီးႁႅင်း မၼ်းဢမ်ႇမီးဢၵျူဝ်း။ မၼ်းမိူၼ်ႁဝ်းသိုဝ်ႉၵႃးမႃးတမ်းဝႆႉၼၼ်ႉၼႃႇ။ ၵႃးၼႆႉ ပေႃးႁဝ်းၶေႃႈႁႂ်ႈၼႆၵေႃႈ မၼ်းၵႂႃႇသူင်ႇႁဝ်းႁွတ်ႈၵူႈတီႈဢႃႈ။ ပေႃးႁဝ်းသိုဝ်ႉမႃး ၵႃးမႃးတမ်းဝႆႉၼၼ်ႉတႄႉ မၼ်းဢမ်ႇထူဝ်းၼႃႇ ၵႃးၼၼ်ႉၵေႃႈ။ ပေႃးႁဝ်းမီးမၢႆၽူင်း ႁဝ်းလူဝ်ႇထူဝ်းၵူႈဝၼ်းၼႃႇ၊ ထူဝ်းႁႃတႆးၵေႃႉၵေႃႈလႆႈ၊ ထူဝ်းႁႃပေႃႈမႄႈၵေႃႈလႆႈ၊ ထူဝ်းႁႃလုၵ်ႈမေးၵေႃႈလႆႈ၊ ထူဝ်းႁႃၽႂ်ၵေႃႈလႆႈ၊ ထူဝ်းၵူႈဝၼ်းၼႃႇ၊ မၼ်းတေပၼ်ဢၵျူဝ်းႁဝ်း၊ ထၢတ်ႈမၼ်းတေၶိုၼ်ႈဝႆးဝႆးၼႃႇ။ ပေႃးသူသိုဝ်ႉမႃးသႂ်ႇဝႆႉၼႂ်းၶိူင်ႈ ႁႂ်ႈတမ်းဝႆႉၼၼ်ႉတႄႉ မၼ်းဢမ်ႇပၼ်ဢၵျူဝ်းၶႃႈ။ လူဝ်ႇထူဝ်းၵူႈဝၼ်းၼႃႇ။ မၼ်းမိူၼ်ႁဝ်းဢဝ်လုၵ်ႈပႂ်ႉမႃးၼႃႇ၊ လုၵ်ႈပႂ်ႉၼႆႉ ပေႃးႁဝ်းဢဝ်မႃးၼႆ လူဝ်ႇၸႂ်ႉႁဵတ်းၵၢၼ်ၼႃႇ၊ ၸႂ်ႉႁုင်ၶဝ်ႈႁုင်ၽၵ်း၊ ၸႂ်ႉလၢင်ႉဝၢၼ်ႇ၊ ၸႂ်ႉထူႁိူၼ်း၊ ၸႂ်ႉလၢင်ႉ ၸႂ်ႉလွႆးၶူဝ်း ၸႂ်ႉႁဵတ်းသူၼ် ၸႂ်ႉတမ်ၶဝ်ႈ ၸႂ်ႉၵူႈမဵဝ်းဢႃႈ။ ပေႃးႁဝ်းၸႂ်ႉၼမ်ၼမ်ဢႃႈ ပေႃးထႅင်ႈ 3 လိူၼ် 4 လိူၼ် ႁဝ်းဢမ်ႇလူဝ်ႇၸႂ်ႉ မၼ်းတူၺ်းႁဵတ်းၵူၺ်းမၼ်းမူတ်းဢႃႈ။ ၵၢၼ်မၼ်းႁူႉၵူႈမဵဝ်းဢႃႈၼႃႈ။ ပေႃးႁဝ်းဢဝ်လုၵ်ႈပႂ်ႉမႃး ပေႃးႁဝ်းမႃးပၼ်ၵိၼ်ၼွၼ်း ၵိၼ်ၼွၼ်းၼႆ ၸပ်းၶၢၼ်ႉဢႃႈ ၵမ်းမႃး လႆႈလွင်ႈႁႂ်ႈမဵဝ်းၼၼ်ႉ ဝၢၼ်ႇၶဝ်ႈၵေႃႈဢမ်ႇလၢင်ႉ ၶဝ်ႈၽၵ်းၵေႃႈဢမ်ႇႁုင် ၶူဝ်းၵေႃႈဢမ်ႇလွႆး ႁိူၼ်းၵေႃႈဢမ်ႇထူ ဢမ်ႇၸၢင်ႈႁဵတ်းသင်မၼ်းဢႃႈ မဵဝ်းၼၼ်ႉၼႃႈ။ မၢႆၽူင်းသူၸဝ်ႈၵေႃႈပဵၼ်ၼၼ်ဢေႃႈ။ ပေႃးသူၸဝ်ႈသိုဝ်ႉမၢႆၽူင်းလီ ဢမ်ႇၸႂ်ႉၼႆၵေႃႈ ပဵၼ်မၢႆၽူင်းၶီႈၶၢၼ်ႉၼႃႇ ၼွၼ်းယူႇၼႂ်းၶိူင်ႈသူၸဝ်ႈၼၼ်ႉၼႃႇ မၼ်းထူးသင်ဢႃႈ။ ပေႃးသိုဝ်ႉလႄႈ ပိူၼ်ႈၸႂ်ႉၵူႈဝၼ်းဢေႃႈ ၸႂ်ႉၵူႈဝၼ်းဢႃႈ။ ထူဝ်းႁႃၸဝ်ႈၽူဝ်ႁႃႉ ထူဝ်းႁႃလုၵ်ႈမေးႁႃႉ ထူဝ်းႁႃတႆးၵေႃႉႁႃႉ ထူဝ်းႁႃၽႂ်ၵေႃႈလႆႈၼႃႇ ထူဝ်းၵူႈဝၼ်းဢေႃႈ။ မိူဝ်ႈမႂ်ႇမႂ်ႇၼႆႉ မွၵ်ႈ 2 လိူၼ် 3 လိူၼ်ၼႆႉ ထူဝ်းၵူႈဝၼ်းၼႃႇ။ ပေႃးႁိုင်ႁိုင်ယဝ်ႉတႄႉ ဢမ်ႇထူဝ်းၵေႃႈလႆႈၼႃႇ။ မိူဝ်ႈမႂ်ႇမႂ်ႇၼႆႉ ထူဝ်းတီႈႁႂ်ႈႁႅင်းၶိုၼ်ႈၵမ်းလဵဝ်ၼႃႇ။ ဢၼ်ၼႆႉပဵၼ်လၢႆးၶႃႈၼႆႉ ဢၼ်ႁဝ်းၶႃႈၵေႃႈႁဵၼ်းမႃးၼႆႉ လၢတ်ႈၼႄပေႃႈမႄႈပီႈၼွင်ႉၶဝ် ၸႂ်ႉမၢႆၽူင်းလီၼႃႇ။ ပေႃးဢမ်ႇလီၼႆ ဢမ်ႇလူဝ်ႇထူဝ်းၶႃႈၼႃႇ။ ပေႃးဢမ်ႇလီၼႆ ဢမ်ႇလူဝ်ႇထူဝ်း။ ပေႃးသူၸဝ်ႈၵႆႉထူဝ်းၼႆ ပဵၼ်ယေႃးၵႃႇ ပေႃးမၼ်းဢမ်ႇလီ ပေႃးမၼ်းဢမ်ႇလီၼႆ တိုၼ်းဢမ်ႇလူဝ်ႇထူဝ်းၶႃႈၼႃႇ။ ဢမ်ႇလူဝ်ႇထူဝ်းဢိတ်းဢႃႈ ၵဵပ်းဝႆႉႁႂ်ႈၼၼ်ႉၼႃႇ။ ပေႃးပိူၼ်ႈထူဝ်းမႃးၵေႃႈ ႁပ်ႉႁႂ်ႈ ယႃႇပေထူဝ်းႁႃၽႂ်ၼႃႇ ပေႃးမၼ်းဢမ်ႇလီၼႆၼႃႇ။ ထူဝ်းၼႆႉပဵၼ်ယေႃးၵႃႇ ငိုၼ်းၵေႃႈႁူဝ်ႈ တုၵ်ႉၶၸွမ်းမၼ်း ယၢပ်ႇၸႂ်ၸွမ်းမၼ်း ႁိူဝ်ႉၸွမ်းမၼ်းလၢႆလၢႆၼႃႇ။ ပေႃးမၼ်းဢမ်ႇလီၵေႃႈ ယႃႇပေထူဝ်းၼႃႇ။ ပေႃးလီလႄႈ ထူဝ်းၼမ်ၼမ်ၼႃႇ။ မၼ်းမိူၼ်ၸိူင်ႉၵႃးလီၼၼ်ႉၼႃႇ။ ပေႃးၵႃးမႂ်ႇ ပေႃးၵႃးလီၼႆႉ ပေႃးႁေႃႈၵႂႃႇတၢင်း ႁေႃႈၵႂႃႇတၢင်းၵေႃႈ ၵႂႃႇၵႃႉၵႂႃႇၶၢႆ ၵႂႃႇႁႃငိုၼ်းမႃးပၼ်ႁဝ်း။ ပေႃးၵႃးယွၵ်း ပေႃးၵႃးၵွႆ ပေႃးႁေႃႈၵႂႃႇၵမ်း ၵႂႃႇၵွႆၸွမ်းတၢင်း လႆႈသွမ်ႈ၊ ပေႃးဢမ်ႇသွမ်ႈၵေႃႈ ဢမ်ႇလႆႈ ၵွႆၸွမ်းတၢင်းဢႃႈၼႃႇ။ ပဵၼ်ၸိူင်ႉၼၼ်ဢေႃႈ။ မဵဝ်းလီၵေႃႈ လီၵူႈမဵဝ်းဢႃႈ၊ ပေႃးမဵဝ်းဢမ်ႇလီၵေႃႈ မၼ်းဢမ်ႇလီသေမဵဝ်းဢႃႈၼႃႇ။ 0993415595 ဢၼ်ၼႆႉလီၶႃႈ။ 0859282989 ၸွင်ႇမီးငိုၼ်းၶႃႈႁိုဝ်။ မီးၶႃႈဢေႃႈ။ 2882 ၼႆႉ မီးငိုၼ်းၼမ်ၶႃႈ။ 2882 ၼႆႉ မီးငိုၼ်းၼမ်ၶႃႈၼႃႇ။ ၵမ်းၼႆႉ 298 တႃႉလူး ၼႆႉၵေႃႈ ၵျႃႉ လီဢႃႈ လီဢႃႈ ၼႆႉလီ မီးငိုၼ်းၶႃႈ မီးငိုၼ်း မီးတႄႉတႄႉၶႃႈ။ မၢႆလဵၵ်ႈၵႃးၶႃႈ။ မၢႆလဵၵ်ႈၵႃးၼေႃႈ။ ဢူဝ်ႈ လီတႄႉတႄႉ မၢႆလဵၵ်ႈၵႃးသူၸဝ်ႈၼႆႉ ၵႃးသထေးၼႆႉ 4789 လီထူၼ်ႈဢၼ်ၼႆႉ လီၵူႈမဵဝ်းၶႃႈ။ လူဝ်ႇၵႆႉႁေႃႈၵႂႃႇႁႃငိုၼ်းၼႆၼႆႉ ပေႃးၵႃးၸိူင်ႉၼႆလႄႈ ၵႃးသထေးၼႆႉ 4789 ၼႃႇ 4789 ႁေႃႈၵႂႃႇႁႃငိုၼ်းတႄႉ ၵႂႃႇၵႃႉၵႂႃႇၶၢႆ မီးငိုၼ်းၶိုၼ်ႈ မီးငိုၼ်းၶိုၼ်ႈ မီးငိုၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းဢႃႈ။ လီၶႃႈ လီ လီတႄႉတႄႉၶႃႈ။ 8 ပွၵ်ႈ 16 17 ၼႃႇ 17 17 21 28 28 လီဢႃႈ လီၵႂႃႇ လီၵူႈမဵဝ်းၶႃႈ။ ၼမ်ႇပၢတ်ႈၵႃးၶႃႈၼႃႇ ၼမ်ႇပၢတ်ႈၵႃးလီၶႃႈ။ လႆႈ 28 ပွင်ၵၼ်လႆႈ 28 0986298425 ၼၼ်ႉၵေႃႈလီၶႃႈ လီယဝ်ႉၶႃႈ။ ဢေႃႈ ၸႂ်ႈလႄႈၶႃႈ။ 0632522244 ဢၼ်ၼႆႉၵေႃႈ ၶႅမ်ႉၸႂ်ၼႆႉ ဢၼ်ၼႆႉတႄႉ မီးငိုၼ်းဢႃႈ ၸိူင်ႉၼႆတႄႉ ၵေႃႉလဵဝ်ၵၼ်ၼႃႇၼႆႉ 0634252244 ၵေႃႉလဵဝ်ၵၼ်ၵေႃႈ ၶႅမ်ႉၸႂ်ၼႆႉ ၼႆႉၶႅမ်ႉဢႃႈၼႃႇ။ ဢၼ်ၼႆႉ သွင် လၢတ်ႈၼႆႉ ထိပ်ႇပေႇ 22 ၼႆႉၼႃႇ တွင်းၵိုမ်း တွင်းၸႃးၼႃႇ 22 ၼႆႉ ပိူၼ်ႈလၢတ်ႈၵႂၢမ်း တႄႇမိူဝ်ႈပီၵၢႆၵေႃႈ မၼ်းလိုမ်း 22 ၼႆႉၼႃႇ။ လီၵေႃႈလီႁၵ်ႉဢႃႈ ပဵၼ်ၵူၼ်းလီႁၵ်ႉ ၽႂ်ႁၼ်ၵေႃႈဝႃႈလီႁၵ်ႉဢႃႈ။ ဢၼ်ၼႆႉ 24 ၼႆႉၵေႃႈ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းလၵ်းလႅမ်ၼႃႇ။ 44 ပဵၼ်ၵူၼ်းမေႃလၢတ်ႈမေႃၸႃၼႃႇ ၶႅမ်ႉဢႃႈ လီၶႃႈ ဢၼ်ၼႆႉလီဢႃႈ။ လိူၼ်ၶမ်း လိူၼ်ၶမ်းၼႆႉ 099 341 5595 ၼႃႇ။ ၸႂ်ႉလႆႈၼႃႇ။ ပေႃးမီးငိုၼ်းၵေႃႈ သိုဝ်ႉထႅင်ႈၶႅမ်ႉၶႅမ်ႉ။ မိူဝ်ႈလဵဝ်တႄႉ တေႃႈတႄႉပေႃးၸႂ်ႉ တေႃႈတႄႉပေႃးၸႂ်ႉ။ ဢမ်ႇထၢၼ်ႇမီးၵေႃႈၶီႈၶၢင်ႈ ပိူၼ်ႈဝႃႈၼၼ်ၼႃႇ။ ၵူၼ်းတႆးၼႆႉ ပိူၼ်ႈဝႃႈ ဢမ်ႇထၢၼ်ႇမီးၵေႃႈၶီႈၶၢင်ႈ။ တိုၼ်းၸႂ်ႉလႆႈၼႃႇ ၶႂ်ႈဝႃႈ ႁႂ်ႈလီႁႃႉၼႆတႄႉ ႁႂ်ႈဢၼ်လီလိူဝ်ၼႆႉၵေႃႈမီးဢႃႉၼႃႇ။ ပေႃးမီးငိုၼ်းၼမ်ၵေႃႈ ႁၢၼ်ၶႅမ်ႉၶႅမ်ႉၸႂ်ႉ။ 09441559583 ဢၼ်ၼႆႉၵေႃႈလီ ၼႆႉၸွင်ႇလီၶႃႈ။ 0986298425 လီၶႃႈ လီၶႃႈ။ 0617424991 ဢၼ်ၼႆႉၵေႃႈလီၶႃႈ။ ၼႆၶႃႈလူး လုင်းသြႃႇ ၸွင်ႇမၼ်းလီၶႃႈ။ 063365672 ဢမ်ႇလီ ဢမ်ႇလီ။ 67 ၼႆႉၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ ဢဝ် 8 ၼႆႉၼႃႇ ယႃႇပေၸႂ်ႉ။ 063252244 ဢၼ်ၼႆႉလီၶႃႈ။ မႃးၵႆႉတူၺ်းဢဝ်။ မႂ်ႇသုင်ၶႃႈ ပေႃႈလုင်းသြႃႇ ဢႃးၵူဝ်းတူၺ်းပၼ်ပိူဝ်းၼႆႉ ၸွင်ႇမီးငိုၼ်းၶႃႈ။ ၸွင်ႇမီးငိုၼ်းၶႃႈႁႃႉ။ ပေႃးထၢမ်ဝႃႈမီးငိုၼ်းႁႃႉ ၼႆလႄႈ မီးငိုၼ်းၼေႃႈ။ ၵူၺ်းၼႃႇ မၼ်းဢမ်ႇလွတ်ႈၽေး၊ ပိူဝ်းသူၼႆႉ ဢမ်ႇလွတ်ႈၽေး၊ မၼ်းမီးၽေး။ ဢဝ် 8 ႁႂ်ႈလႃႈ ယႃႇပေၸႂ်ႉ။ 3113 ဢၼ်ၼႆႉၵေႃႈဢမ်ႇလီ၊ 1881 ဢၼ်ၼႆႉၵေႃႈဢမ်ႇလီၼႃႇ။ ဢမ်ႇလီၶႃႈ၊ မၼ်းမီးၽေးၶႃႈ၊ ဢမ်ႇလီၸႂ်ႉ။ ဢဝ် 8 ႁႂ်ႈလႃႈ၊ 8 ယဝ်ႉၵေႃႈ ႁႃမႂ်ႇၶႃႈၼေႃႈ။ 0993382996 ၼႆႉလီၶႃႈ၊ လီဢႃႈ။ 0943628699 ဢၼ်ၼႆႉၵေႃႈလီ။ မႂ်ႇသုင်ၶႃႈ ဢူႈသြႃႇ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းသေၵမ်းၶႃႈ။ သႃႇထုၶႃႈ သႃႇထု သႃႇထု။ သႃႇထုၶႃႈ သႃႇထု သႃႇထုၶႃႈ။ 0628538961 ဢၼ်ၼႆႉၵေႃႈလီၶႃႈ။ 0633960242 ဢၼ်ၼႆႉ ဢမ်ႇပႆႇလီ။ 6006 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီၶႃႈ။ ဢဝ် 8 ၼႆႉ။ 0986298425 ၼႆႉလႆႈၶႃႈ ၸႂ်ႉလႄႈ။ 0628699578 ဢၼ်ၼႆႉၵေႃႈလီၶႃႈ။ 0946399248 ဝႃႈၼႆ ၸွင်ႇလီၶႃႈ လီၶႃႈ လီၶႃႈ။ 0993382996 ဢၼ်ၼႆႉၵေႃႈလီၶႃႈ လီဢႃႈ။ 0931610225 ဢမ်ႇလီ ဢၼ်ၼႆႉ။ 1331 ၵေႃႈဢမ်ႇလီ၊ 0110 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီ၊ ဢမ်ႇလီၶႃႈ ဢမ်ႇလီ ဢဝ် 8 ႁႂ်ႈ။ 0628538961 ဢၼ်ၼႆႉလီၶႃႈ။ မၢႆလဵၵ်ႈၵႃးထႅင်ႈဢၼ်ၼိုင်ႈၶႃႈ။ ဢူဝ်း သထေးလူင်ၼႆႉ ၵႃးမီးသွင်ၵၼ်းၼႃႇ။ ဢၼ်ၼႆႉသမ်ႉ 4798 ၼႃႇ၊ 4798 ဢၼ်ၼႆႉတႄႉ လီယူႇၶႃႈ။ ၵူၺ်းၵႃႈ ၵူၼ်းဢၼ်ႁေႃႈၵႃးလမ်းၼႆႉၼႆႉ ႁူဝ်ၸႂ်ၽႅၼ်သုင် ႁူဝ်ၸႂ်ၽႅၼ်သုင် မႃႇၼယႂ်ႇ ႁူဝ်ၸႂ်ၽႅၼ်သုင် ဢမ်ႇပေႃးၶႂ်ႈလၢတ်ႈတေႃႇၽႂ်။ ပေႃးဝႃႈပဵၼ် 98၊ 98 ၼႆႉ ပိူၼ်ႈႁွင်ႉဝႃႈ မီးဢူမီးၽုင်းၼႃႇ။ ၵႂၢမ်းတႆးႁဝ်း ပိူၼ်ႈဝႃႈ မီးဢူမီးၽုင်း။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ မီးပႃႇရမီႇ မီးဢမ်းၼၢတ်ႈၼႃႇ။ မီးဢူမုၼ်ၽုင်းတင်းၶူဝ်းယႂ်ႇၼၼ်ႉၼႃႇၼေႃႈ၊ 98 ၼၼ်ႉၼႃႇ၊ 98 89။ ၵူၺ်းၵႃႈ လွတ်ႈၽေးလီၼႃႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေး။ ၽႂ်လႂ်ၶီႇၵႃးလမ်းၼႆႉ လႆႈလွတ်ႈၽေးတႄႉၼႃႇ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ လွတ်ႈၽေးတင်းသွင်ၵၼ်းၼႃႇ။ မိူဝ်ႈၵႆႈၵေႃႈ 98 ၵမ်းၼႆႉ 89၊ မိူဝ်ႈၵႆႈၵေႃႈ 89 ၵမ်းၼႆႉ 98 လီတင်းသွင်ဢၼ်ၼႃႇ။ ၵဝ်ႈၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၵုမ်းၶွင်းၶႃႈ။ ၵဝ်ႈၼႆႉ ပွင်ႇဝႃႈ ပေႃးတႆးႁဝ်းၵေႃႈ ပဵၼ်ၽြႃးပဵၼ်ၸဝ်ႈၵမ်းလဵဝ် ၵဝ်ႈၼႆႉ။ ပေႃးပဵၼ်ၶရိတ်ႉယၢၼ်ႇၶဝ် မုသလိမ်ႇ ဢိသလၢမ်ႇၶဝ် ႁိၼ်ႇတူႇၶဝ် ၸိူဝ်းၼၼ်ႉ ၶဝ်ၵေႃႈဝႃႈပဵၼ်ၶုၼ်သၢင်ၼႆဝႃႇ ပဵၼ်ထဵပ်ႈၽၸဝ်ႈၶဝ်ဝႃႇ ပဵၼ်ၶုၼ်ၽီၶုၼ်သၢင် ဢၼ်ထွတ်ႈဢၼ်မျၢတ်ႈၶဝ်။ ပေႃးတႆးႁဝ်းၵေႃႈဝႃႈ ၽြႃးၼႃႇ ဢၼ်ထွတ်ႈဢၼ်မျၢတ်ႈၼႃႇ တူဝ်ၵဝ်ႈၼႆႉ ပေႃးမီးတူဝ်ၵဝ်ႈၼႆႉလီၶႃႈ။ ပိူၼ်ႈဝႃႈ ဢၼ်ထွတ်ႈဢၼ်မျၢတ်ႈ မုင်းၶိင်းၼႆၶႃႈဝႃႈ ဢၼ်မဵဝ်းထွတ်ႈမဵဝ်းမျၢတ်ႈ လူလွမ် မုင်းၶိင်းပၼ်ႁဝ်းၼႆဝႃႈ ပႂ်ႉႁဝ်းတႃႇသေႇၼႃႇ လီၶႃႈ လီ။ ဢၼ်ၼႆႉသမ်ႉ မၢႆလဵၵ်ႈလူတ်ႉၼႃႇ မၢႆလဵၵ်ႈလူတ်ႉ 3339 33 ၼႆႉမီး 33 326 339 29 92 ပၵ်း 18 18 ၶိုၼ်းလေႃးၵၼ်လႄႈ တူဝ်ၵဝ်ႈ။ ဢိူဝ်ႈ လီၶႃႈ လီၶႃႈ ဢၼ်ၼႆႉလီ ဢၼ်ၼႆႉလီၶႃႈ။ 339 ၼႃႇ 3339 ၼႃႇ 33 ၼႆႉ ပွင်ႇဝႃႈ ႁႅင်းယႂ်ႇၼႃႇ ဢထိပ်ႉပႄႇ ႁႅင်းယႂ်ႇ မီးၵူၼ်း ပဵၼ်ၵူၼ်းႁႅင်းယႂ်ႇ 33 ၼႃႇ။ ၵမ်းၼႆႉႁမ်ႉ 39 ၼႆႉႁမ်ႉ သွင်တူဝ်ၼႆႉၼႃႇ 33 ပွင်ႇဝႃႈ ႁႅင်းယႂ်ႇ 39 ပွင်ႇဝႃႈ ပေႉပိူၼ်ႈ ၶီႇလူတ်ႉဢၼ်ၼႆႉႁေ ၵႂႃႇထူဝ်းထီႇလႄႈၼႃႇ ၶီႇ ပဵၼ် ပေႃးၶီႇလူတ်ႉဢၼ်ၼႆႉၵေႃႈ ၵႂႃႇၼင်ႈၼိူဝ်လူတ်ႉႁေဝႃႈ ပေႃးႁၼ်ပိူၼ်ႈၶၢႆထီႇၵေႃႈ ဢိူဝ်ႈ ဢဝ်ပၼ်ၵဝ်လူး ၵဝ်တေသိုဝ်ႉထီႇ ဢိူဝ်ႈ ဝႃႈၸိူင်ႉၼၼ်။ ၼင်ႈၼိူဝ်လူတ်ႉဢၼ်ၼႆႉ သိုဝ်ႉထီႇၼႃႇ သိုဝ်ႉႁူၺ် သိုဝ်ႉႁူၺ်ၼႃႇ သိုဝ်ႉႁူၺ် ထုၵ်ႇႁူၺ်။ 062 580 62836 ဢၼ်ၼၼ်ႉမၼ်းလီၶႃႈ မီး 08 ၼၼ်ႉမၼ်းလီ။ 0900 541 241 ဢၼ်ၼႆႉမၼ်းလီၶႃႈ။ 1221 ၼၼ်ႉၵေႃႈ မၼ်းလီၼႃႇ ယႃႇပေၸႂ်ႉၼႃႇ။ 1221 ၼႆႉ ပဵၼ်ၸႂ်ႉၶႃႈ ဢဝ်ပႅတ်ႈၼႆႉ။ 097 864 26665 ၼေႃႈ။ ဢၼ်ၼႆႉလႄႈၶႃႈ ၸႂ်ႉလႄႈ။ 094 3355 346 ဢၼ်ၼႆႉၵေႃႈ လီၶႃႈ လီၶႃႈ လီၶႃႈ။ 093 237 9262 ဢၼ်ၼႆႉ ပိူၼ်ႈၸႂ်ႉ ယႃႇပေၸႂ်ႉ ဢဝ်ထိုမ်ႈပႅတ်ႈလႄႈ ၵႂႃႇႁႃမႂ်ႇၼႃႇ။ မီးၽေးၼႆႉ 37 73 ၼႆႉ မီးၽေး လူတ်ႉပိၼ်ႈ ၵႃးပိၼ်ႈ လူတ်ႉတမ် ၵႃးတမ် ၵႂႃႇၼႂ်းထိူၼ်ႇၼႂ်းၶိူဝ်းၵေႃႈ ၺႃးတူဝ်ထိူၼ်ႇႁဵတ်း ၵႂႃႇတၢင်းႁဵတ်းၵၢၼ်ႁဵတ်းငၢၼ်းၵေႃႈ ၺႃးၽႃႉ ၺႃးမိတ်ႈ ၺႃးၼမ်ႉမႆႈ ၾႆးမႆႈၼႃႇ။ ယဝ်ႉၵေႃႈ ပိူၼ်ႈၸင်းၼႃႇ 37 ၼႆႉ ဢမ်ႇလီ တၢင်းလႂ်ၵေႃႈ ဢမ်ႇလီႁဵတ်းတၢင်း ဢဝ်ပႅတ်ႈႁႂ်ႈလႃႈ။ 096 ယဝ်ႉၵေႃႈ 963 32513 ဢမ်ႇလီ ဢၼ်ၼႆႉ 13 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈ။ 094 9740 833 ပိူၼ်ႈၸႂ်ႉၶႃႈ။ 40 ၵေႃႈ ပိူၼ်ႈၸႂ်ႉ၊ 08 ၵေႃႈ ပိူၼ်ႈၸႂ်ႉ၊ ဢဝ်ပႅတ်ႈႁႂ်ႈလႃႈ ယႃႇပေၸႂ်ႉ ၵႂႃႇႁႃမႂ်ႇၶႃႈၼေႃႈ။ 084 365 2884 ၼႃႇ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ 094 974 0833 ၼႃႇ။ ဢၼ်ၼႆႉမၼ်းမီး 40 ၵေႃႈဢမ်ႇလီ 08 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၶႃႈ ႁႃမႂ်ႇၶႃႈၼေႃႈ။ 092 626 69746 ဢိူဝ်ႈ ဢၼ်ၼႆႉလီၼႆႉ မၢႆလူတ်ႉ 6128 ဢၼ်ၼႆႉၸွင်ႇလီၶႃႈ။ 11 17 ၼႃႇ 17 17 ၶိုၼ်း ပွင်ၵၼ်တင်းမူတ်းလႆႈတူဝ်ပႅတ်ႇၼႃႇ။ ၼႄႉဢမ်ႇၼွၼ်းၼႃႇ ၵူၼ်းႁေႃႈၵႃးလမ်းၼႆႉ ၼႄႉဢမ်ႇၼွၼ်းၼႃႇ။ လူဝ်ႇ ၼမ်ႇပၢတ်ႈၵႃးသူၼႆႉၼႃႇ ဢဝ်ၶမ်းၼႆႉ ဢဝ်ၶမ်းဢၼ်ပိူၼ်ႈတဵၵ်းၽြႃးၼႆႉ ဢဝ်မႃးတိတ်းႁႂ်ႈ တိတ်းႁႂ်ႈ တိတ်းႁႂ်ႈၵူႈတူဝ်။ ပွင်တိတ်းဢဝ်ၼႆ သူၶိုၼ်းဢဝ်မိုဝ်းသူၼႆႉ လုပ်ႈ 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 ႁႂ်ႈၼႆႉ ပိူၼ်ႈဝႃႈ ဢဝ်ၶမ်းလၢင်ႉပႅတ်ႈ ဢဝ်ၶမ်းလၢင်ႉပႅတ်ႈ။ ပေႃးဢဝ်ၶမ်းလၢင်ႉပႅတ်ႈၵေႃႈ လီယဝ်ႉဝႃႈ ၸႂ်ႈလႄႈဝႃႈၼႃႇ။ 084 365 2884 ၼႃႇ။ မႃးၵႆႉၵေႃႈ ထၢမ်မႃးၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ယႃႇပေၸႂ်ႉႁိုင်ၼႃႇ။ ပေႃးၸႂ်ႉႁိုင်ၼႆ ပဵၼ်ယေႃးၵႃႇ ႁူင်းၶဝ်ႈၸဵပ်းၼႃႇ တွင်ႉၸဵပ်းၼႃႇ။ ထၢမ်ႁႅင်းၵေႃႈ ၸိူင်ႉၶႃႈ 7224 ၼမ်ႇပၢတ်ႈၵႃးႁႃႉ 22 ၼမ်ႇပၢတ်ႈႁိူၼ်းၼႃႇ။ ပဵၼ်ၼမ်ႇပၢတ်ႈသင်။ ယိၼ်းၸူမ်းယႂ်ႇၼမ်ၶႃႈ။ မေႃလိၵ်ႈတႆး ၵျႃႉတႄႉၼႆႉ ၸူမ်းၶႃႈ ၸူမ်းၶႃႈ ၸူမ်းတႄႉတႄႉၶႃႈ။ 09441339309 1။ ဢၼ်ၼႆႉ တီႈဢမ်ႇလီၼႆႉၼႃႇ 1331 ဢၼ်ၼႆႉၵေႃႈဢမ်ႇလီ 30 ၵေႃႈဢမ်ႇလီၼႃႇ ဢဝ် 8 ႁႂ်ႈၼႃႇ။ 0969536117 ၼႃႇ။ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 0993652152 ဢၼ်ၼႆႉဢမ်ႇလီ 21 ၼႆႉပိူၼ်ႈၸႂ်ႉၶႃႈ 2112 ပိူၼ်ႈၸႂ်ႉ ဢဝ် 8 ႁႂ်ႈလႃႇ။ 0992988728 72 ၼႆႉပိူၼ်ႈ 72 ၼႆႉႁႃႉ။ ပေႃးလႆႈငိုၼ်းမႃးၵေႃႈ သိုဝ်ႉၶမ်းဝႆႉ သိုဝ်ႉသူၼ်ဝႆႉ သိုဝ်ႉၵႃးဝႆႉ သိုဝ်ႉ ပေႃးဢမ်ႇၼၼ်ၵေႃႈ ဢဝ်ၽၢၵ်ႇထၼႃးၶၢၼ်းဝႆႉၼႃႇ ယႃႇပေဝႆႉၼႂ်းမိုဝ်း။ ပေႃးဝႆႉၼႂ်းမိုဝ်းၼႆ တေမူတ်းပႅတ်ႈဢႃႉၼႃႇ မၼ်းတၼ်းႁိုင်။ 0863364356 ဢၼ်ၼႆႉလီၶႃႈ။ မၢႆလဵၵ်ႈလူတ်ႉ 511 လီၶႃႈ။ 511 လီၶႃႈ။ 09899362464 ဢူဝ်ႈ လီၵႄႈ ၶႅမ်ႉၵႄႈ။ ၼမ်ႇပၢတ်ႈၵႃး ၼမ်ႇပၢတ်ႈၵႃးၼႆႉ 9 သွင်ပွၵ်ႈ 18 ၼႃႇ 18 21 24 လီဢႃႈ လီဢႃႈ လီၶႃႈ။ 93354 ၼႃႇ ပွင်ၵၼ်လႆႈ 24 9 သွင်ပွၵ်ႈ 18 ၼႃႇ 19 20 24 လီၶႃႈ။ 0644897899 သထေးၼႆႉ သထေးလူင်ဢႃႈ။ 0977677344 ႁႃႉ ဢၼ်ၼႆႉ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉၼႃႇ။ ပေႃးၸႂ်ႉၸိူင်ႉၼႆတႄႉ တုၵ်ႉၶ တုၵ်ႉၶ တုၵ်ႉၶ။ ၵႂၢမ်းတႆးၼႆႉ ပိူၼ်ႈဝႃႈ ႁိူဝ်ႉယၢပ်ႇ ႁိူဝ်ႉယၢပ်ႇၶၢၼ်ၸႂ် ဢၼ်ၼၼ်ႉၼႃႇ ၵူၼ်းတႆးၼႆႉ။ ပေႃးၵႂၢမ်းမၢၼ်ႈၼႆႉ တုၵ်ႉၶ တုၵ်ႉၶ ၼႆႉၵေႃႈပွင်ႇဢဝ်ဢႃႈ၊ တႆးၵေႃႈပွင်ႇဢႃႈ တုၵ်ႉၶ တုၵ်ႉၶ ၼႆႉ။ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ ပေႃး 8 ဢဝ် တေပူၼ်ႉတုၵ်ႉၶဢႃႈ။ 0943652884 ၼႃႇ ၸႂ်ႉလႆႈယူႇၶႃႈ ၸႂ်ႉလႆႈယူႇၶႃႈ။ ဢၼ်ၼႆႉၵေႃႈ ထၢမ်ထႅင်ႈၵမ်းမႃးၼေႃႈ 0900541241 ဢၼ်ၼႆႉဢမ်ႇလီ ၵွပ်ႈပိူဝ်ႈဝႃႈမီး 12 ယႃႇပေၸႂ်ႉ ဢဝ် 8 ႁႂ်ႈလႃႈ။ 0628593992 ၼႃႇ ဢၼ်ၼႆႉၸႂ်ႉလႆႈၶႃႈ လီၶႃႈ။ 0992988728 ၼႃႇ မိူဝ်ႈၵႆႈလုင်းသြႃႇဝႃႈ ပေႃးလႆႈငိုၼ်းမႃးၵေႃႈ ၼႅတ်ႈသိုဝ်ႉၵႃး ၼႅတ်ႈသိုဝ်ႉၶမ်း ၼႅတ်ႈသိုဝ်ႉသူၼ် ၼႅတ်ႈသိုဝ်ႉမဵဝ်းမဵဝ်း ယႃႇပေဝႆႉငိုၼ်း။ ပေႃးဝႆႉငိုၼ်းၼႆ မၼ်းလိူဝ်ၼႃႇ။ 72 ၼႆႉ မၼ်းၸိုဝ်ႈငိုၼ်း၊ 72 ၼႆႉ မၼ်းမီးငိုၼ်း၊ ငိုၼ်းမၼ်းႁႃလၢႆၵႂႃႇပႅတ်ႈတိူဝ်ႉ၊ ဢမ်ႇတၼ်းသဵင်ႈၵေႃႈသဵင်ႈ ဢမ်ႇတၼ်းၸၢႆႇၵေႃႈၸၢႆႇ။ ပေႃးမီးငိုၼ်းၼႃႇ ပေႃး 72 ၼႆႉ ပိူၼ်ႈၸႂ်ႉ။ ၵူၺ်းၵႃႈ ပေႃးသူၶႂ်ႈၸႂ်ႉၼႆၵေႃႈ ပေႃးလႆႈငိုၼ်းမႃးၵေႃႈ လူဝ်ႇၼႅတ်ႈၽၢၵ်ႇထၼႃးၶၢၼ်းဝႆႉၼႃႇ။ ပေႃးလႆႈငိုၼ်းမႃးမိူဝ်ႈလႂ် ဢဝ်ၵႂႃႇၽၢၵ်ႇၵမ်းလဵဝ်ၼႃႇ၊ ၽၢၵ်ႇၸွမ်း ၽၢၵ်ႇၸွမ်းၼႃႇ၊ ယႃႇပေဝႆႉၼႂ်းမိုဝ်း။ မၼ်းပဵၼ်ၸိူင်ႉၼၼ်ၼႃႇ။ 09892993561 ဢၼ်ၼႆႉလီယူႇၶႃႈ။ 0953490778 07 ဢၢႆႈပိူၼ်ႈၸႂ်ႉ၊ 07 ဢၢႆႈပိူၼ်ႈၸႂ်ႉၶႃႈ။ 0953490778 ၼႃႇ ပိူၼ်ႈၸႂ်ႉဢဝ် 8 ၼႃႇ။ 07 ၼႆႉ ပဵၼ်ယေႃးၵႃႇ တၢႆၽၢၵ်ႇၼႃႇ ပဵၼ်ၶိုၼ်ႈပဵၼ်ၶႅင်ၼႃႇ ပဵၼ်ၼဵတ်းပဵၼ်ၼႃ ပဵၼ်ၶိုၼ်ႈပဵၼ်ၶႅင်။ 07 ၼႆႉ ပိူၼ်ႈၸႂ်ႉ။ 0948064158 ဢၼ်ၼႆႉ ဢမ်ႇလီ ဢမ်ႇလီ ဢမ်ႇလီလႃးလႃး ယႃႇပေၸႂ်ႉ။ 099 0 ဢမ်ႇၸႂ်ႈ 0900542389 ၼႃႇ။ ၸႂ်ႉၼႆလႄႈၼႃႇ ၸႂ်ႉလႆႈယူႇ ၶႂ်ႈၸႂ်ႉၼႆၵေႃႈၼႃႇ။ ပေႃးထၢမ်ဝႃႈ မၼ်းတွင်းလီၼႆတႄႉ မၼ်းလီ ပေႃးဝႃႈမၼ်းမီး 38 ၼႃႇ။ 38 ၼႆႉ ပိူၼ်ႈဝႃႈ တိုတ်ႉႁူဝ်လုတ်ႈႁၢင်ၼႆႉၼႃႇ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ ၵႃးၼႃႇ ၵႃးၼႆႉၼေႃႈ 9991 ၼႃႇ။ လီၶႃႈဢေႃႈ လီၶႃႈဢေႃႈ ၼႃႇ။ 9 9 1 9 9 2 18 9 3 27 ၼႃႇ လႆႈ 28။ လီၶႃႈဢေႃႈ ၼႃႇ။ ထႃႇဝဵၼ်းလူတ်ႉ 3519 ၼႃႇ။ 11 18 ၼႃႇ 18 18 လွၵ်းၵၼ်လႆႈတူဝ်ၵဝ်ႈ လီၶႃႈ လီၶႃႈ။ မၢႆလူတ်ႉၼေႃႈ ၵႃးၼေႃႈ မၢႆလူတ်ႉၶႃႈၼႆႉႁႃႉ 9979 ၼေႃႈ လႄႈ 2284 ၼႃႇ လီၶႃႈ လီၶႃႈ ဢၼ်လီၶႃႈ လီတင်းသွင်ဢၼ်ၶႃႈ။ 099 5624 925 ၼႆႉလီၶႃႈ။ ယဝ်ႉၵေႃႈ 087 782 2928 ဢၼ်ၼႆႉ ၶႅမ်ႉၵႄႈၼႆႉ ၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးၽႂ်မီး 782 789 289 168 ပေႃးၽႂ်မီးၸိူင်ႉၼႆၼႃႇ လၢတ်ႈၼႄသူၸဝ်ႈၵူႈဝၼ်းဢႃႉ လုင်းသႅၼ်လၢတ်ႈ မိူဝ်ႈၼႆႉၵေႃႈလၢတ်ႈထႅင်ႈ ငိုၼ်း 10 လၢၼ်ႉ ငိုၼ်း 100 လၢၼ်ႉ ငိုၼ်း 1000 လၢၼ်ႉ သူၸဝ်ႈမီးလႆႈဢႃႉ မၼ်းယူႇတီႈၼမ်ႉၵတ်ႉသူၸဝ်ႈ ၵူၺ်းၵႃႈ ပေႃးဝႃႈမီး 782 168 289 789 ပေႃးဢမ်ႇၶတ်းၸႂ်ၵေႃႈ မၼ်းမီးၵေႃႈၼႃႇ လူဝ်ႇလႆႈၶတ်းၸႂ်။ သမ်ႉထႅင်ႈမဵဝ်း ထႅင်ႈၶေႃႈ ပေႃးၼႂ်းမၢႆၽူင်းဢမ်ႇမီး 789 289 168 782 ပေႃးၼႂ်းၼမ်ႇပၢတ်ႈၽူင်းဢမ်ႇမီးၸိူင်ႉၼႆၼႃႇ မၼ်းမီး 10 လၢၼ်ႉလႆႈ မၼ်းမီး 100 လၢၼ်ႉလႆႈ မၼ်းမီး 1000 လၢၼ်ႉလႆႈ ပိူၼ်ႈဝႃႈၸိူင်ႉၼၼ်ၶႃႈ။ ဢၼ်ၼႆႉ ဢမ်ႇၸႂ်ႈၶႃႈဝႃႈၼႃႇ ပိူၼ်ႈဝႃႈၶႃႈ ၶႃႈမႃးဢၢၼ်ႇၼႄသူၸဝ်ႈဝႆႉ သြႃႇႁဝ်းၶႃႈဝႃႈၸိူင်ႉၼၼ်ၼႃႇ တီႈႁဝ်းၶႃႈၵႂႃႇႁဵၼ်းၵႂႃႇၶိုၼ်ႈၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ တီႈႁဝ်းၶႃႈၵႂႃႇႁဵၼ်းမိူင်းၵွၵ်ႇၼႆႉ ပိူၼ်ႈဝႃႈၸိူင်ႉၼၼ်။ ဢၼ်ၼႆႉတႄႉ ႁႂ်ႈပဵၼ်တၢင်းႁူႉဝႆႉၵႂႃႇၼႃႇ သူၸဝ်ႈၵေႃႈ ယႃႇပေတိူဝ်ႉၸႂ် ယႃႇပေၸႂ်လဵၵ်ႉ ယႃႇပေၸႂ်ၼွႆႉ ယႃႇပေဝူၼ်ႉၼမ်ၼႃႇ မၼ်းပဵၼ်ပေႇတၢင်ႇ ဢၼ်ပိူၼ်ႈႁေႃးဝႆႉၼႃႇ ပိူၼ်ႈႁေႃးဝႆႉၼႃႇ ႁေႃးၼႄၵူၼ်းမိူင်းၼႃႇ ႁေႃးၼႄၵူၼ်းမိူင်း တႃႇတေသိုဝ်ႉလႆႈ 782 789 168 ၼႆႉၵေႃႈ မၼ်းႁႃယၢပ်ႇၼႃႇ မၼ်းၵႃႈၼႃႇၶႃႈ မၼ်းၵႃႈၼႃႇ လၢတ်ႈသိုဝ်ႈသိုဝ်ႈ လၢတ်ႈၵႃႈၼႃႇ မၼ်းၵႃႈၼႃႇၶႃႈ။ မၼ်းၸႂ်ႈဝႃႈ သၢမ်တူဝ်ၼၼ်ႉလီၵေႃႈ ပေႃးၵေႃႈဢမ်ႇၸႂ်ႈ ႁႂ်ႈလီတင်း 10 တူဝ်ၵွၼ်ႇၼႃႇ ႁႂ်ႈထၢတ်ႈမႅၼ်ႈၵၼ် မႅၼ်ႈၵၼ်တင်း 10 တူဝ် ႁႂ်ႈမႅၼ်ႈၵၼ်ပဵၼ်ၵူႈ ပဵၼ်ၵူႈၵႂႃႇတင်း 10 တူဝ် ၸင်ႇၵွႆႈဝၢင်းလီမူတ်းၼႃႇ။ 096 699 8715 ၼႃႇ။ ၶႅမ်ႉတႄႉၶႅမ်ႉ ဢၼ်ၼႆႉတႄႉမၼ်း ဢမ်ႇပေႃးလီၸႂ်ႉၶႃႈ ဢၼ်ၼႆႉၼႃႇ ၶႅမ်ႉတႄႉၶႅမ်ႉ ဢမ်ႇပေႃးလီၸႂ်ႉ။ 061 347 5952 ၼႃႇ ဢၼ်ၼႆႉၵေႃႈဢမ်ႇလီၶႃႈ ဢၼ်ၼႆႉဢမ်ႇလီ။ ၽူင်း 097 7673 449 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 7667 ၼႆႉ ပိူၼ်ႈဢဝ် ပိူၼ်ႈပႅတ်ႈၵႄႈ 7667 ၼႆႉ ပိူၼ်ႈဢဝ်။ 7337 ဢၼ်ၼႆႉၵေႃႈ ပိူၼ်ႈပႅတ်ႈ ပိူၼ်ႈဢဝ် ယႃႇပေၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၶႃႈ။ ယွၼ်းမဵတ်ႉတႃႇ ယႂ်ႇယႂ်ႇၼမ်ၼမ် သူၸဝ်ႈဢဝ်ပႅတ်ႈႁႂ်ႈလႃႈ။ ပေႃးသူဢဝ်ပႅတ်ႈၼႆ မိူၼ်ၸိူင်ႉတၢင်းတုၵ်ႉၶသူၼႆႉ ပၢင်ႇၵမ်လဵဝ် မိူၼ်ၸိူင်ႉပေႇဝူတ်ႈဢႃႉ မိူၼ်ၸိူင်ႉပေႇဝူတ်ႈ ပေႃးပူၼ်ႉဝူတ်ႈၵမ်းလဵဝ် ပေႃးသူဢဝ်ပႅတ်ႈဢႃႉ ပေႃးသူဢမ်ႇဢဝ်ပႅတ်ႈ ပေႃးသူၸႂ်ႉၼႆ မိူၼ်ၸိူင်ႉလွႆမီးၼႂ်းႁူဝ်ၸႂ်သူ ၼၵ်းတိုၵ်းၵိုၵ်းဝႆႉ။ ပိူၼ်ႈဝႃႈ ဢဝ်မၢၵ်ႇႁိၼ်တၢင်ႇဝႃႈ ႁၢပ်ႇမၢၵ်ႇႁိၼ်ဝႆႉ တင်းဝၼ်းတင်းဝၼ်းၼႃႇ ပေႃးဢမ်ႇပႅတ်ႈဢႃႉ။ ပေႃးဢဝ်ပႅတ်ႈယဝ်ႉၵေႃႈ မိူၼ်ၸိူင်ႉဢဝ်ႁၢပ်ႇမၢၵ်ႇႁိၼ် ထိမ်ႈပႅတ်ႈၼၼ်ႉၼႃႇ ၼႃႇ မဝ်ၵမ်လဵဝ်။ မၢႆလူတ်ႉၶႃႈ 2219 ၼႃႇ 19 ၼႆႉၵေႃႈ 11 ၼႃႇ 10 မီး 14 ၼႃႇ။ လီယူႇၶႃႈ လီယူႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ၸူမ်းၶႃႈ ယိၼ်းၸူမ်းၶႃႈ။ 062 862 8289 ဢူဝ်ႈ ၼႆႉ ပိူၼ်ႈႁွင်ႉသထေးလူင်ဢၼ်ၼႆႉၼႃႇ လီတႄႉတႄႉ။ 091 392 0714 ဢၼ်ၼႆႉဢမ်ႇလႆႈၶႃႈ ၸႂ်ႉဢမ်ႇလႆႈၵမ်းလဵဝ်။ ဢၼ်ၼႆႉၼႆႉ 13 ၵေႃႈဢမ်ႇလႆႈ 0220 ၵေႃႈဢမ်ႇလႆႈ 07 ၵေႃႈဢမ်ႇလႆႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ မၼ်းလီ။ 082 528 4924 ၼႃႇ။ ဢၼ်ၼႆႉ ဢၼ်ၵူၼ်းတႆးပိူၼ်ႈဝႃႈ မဵတ်ႉတႃႇ 528 မႃးၺႃးၵၼ်ၼႆႉ 528 မီးတူဝ် 528 ၼႃႇ။ ဢၼ်ၼႆႉလီၶႃႈ။ ဢၼ်တၢင်းပၢႆမီး 24 ထႅင်ႈ။ မၢႆလူတ်ႉၶႃႈ 189။ 189 ၼႆႉ မီး 18 ၼႃႇ မီး 18 ပွင်းၵၼ်လႆႈတူဝ်ၵဝ်ႈၼေႃႈ လႆႈတူဝ်ၵဝ်ႈ လီၶႃႈ လီၶႃႈ။ ဢၼ်တီႈ ၵမ်းၵၼ် 0947589399 ၼႃႇ။ ဢၼ်ၼႆႉၼႆႉ ပေႃးႁိုင်မႃးၼႆႉ ၵေႃႉၼႆႉၼႆႉ တိူဝ်ႉထီႇဢၼ်ၼႆႉ၊ ပေႃးႁိုင်မႃးၼႆႉ တိူဝ်ႉထီႇ၊ ပေႃးၸႂ်ႉႁိုင်ဢဝ် တိူဝ်ႉထီႇ၊ ပွၵ်ႈထီႇ ပွၵ်ႈထီႇ။ 1 ပီၼႆႉ တေတိူဝ်ႉလၢႆလၢႆပွၵ်ႈဢႃႈ၊ ၵႆႉၵႆႉတိူဝ်ႉၵႄႈ။ ၵူၼ်းမီးၸိူင်ႉၼႆၼႆႉ ၵႆႉၵႆႉတိူဝ်ႉၼႃႇၶႃႈ ၼႃႇ ၵႆႉတိူဝ်ႉၼႃႇ။ လူဝ်ႇၼင်ႈသမႃႇထိ လူဝ်ႇၵႆႉၼင်ႈသမႃႇထိ ၼင်ႈသမႃႇထိႁိုင်ႁိုင်ၼႃႇ။ ယဝ်ႉၵေႃႈ ယႃႇပေၵႂႃႇဢုပ်ႇပိူၼ်ႈၼႃႇ၊ ယႃႇပေဢုပ်ႇပိူၼ်ႈ၊ ႁႂ်ႈယူႇၼိမ်ၼိမ် ၵဵပ်းတူဝ် ယူႇၵတ်းၵတ်းယဵၼ်ယဵၼ် ယူႇလွတ်ႈလွတ်ႈလႅဝ်းလႅဝ်းၼႃႇ။ ပေႃးႁဝ်းတၼ်းၼႆ ယႃႇပေဢုပ်ႇပိူၼ်ႈ၊ ပေႃးႁဝ်းၵႂႃႇဢုပ်ႇပိူၼ်ႈၼႆ ၵႂၢမ်းပိူၼ်ႈမႃးၶဝ်ႈၼႂ်းႁူႁဝ်း၊ ဢႃႇရူမ်ႇပိူၼ်ႈ ၸႂ်ပိူၼ်ႈမႃးၶဝ်ႈၼႂ်းၸႂ်ႁဝ်း၊ တၢင်းလူဝ်ႇပိူၼ်ႈ ပိူၼ်ႈႁၢမ်ႈလၢတ်ႈၼႄႁဝ်း၊ ပျႃႇသၼႃႇပိူၼ်ႈ ပိူၼ်ႈႁၢမ်ႈလၢတ်ႈၼႄႁဝ်းၼႃႇ၊ ႁဝ်းတေသုၵ်ႉသၵ်ႉၸႂ်။ ပေႃးသုၵ်ႉသၵ်ႉၸႂ် ႁဝ်းၵေႃႈမီးသမႃႇထိ။ ပေႃးၵူၼ်းမီး 9399 ၼႆႉ ပိူၼ်ႈၼင်ႈသမႃႇထိ၊ ပိူၼ်ႈၼင်ႈသမႃႇထိၼႆႉ ပွၵ်ႈထီႇ ပေႃးဢမ်ႇၼင်ႈၼႆ ဢမ်ႇပွၵ်ႈၵေႃႈၼႃႇ၊ ပေႃးဢမ်ႇၼင်ႈသမႃႇထိၼႆ ဢမ်ႇပွၵ်ႈ။ ၵွပ်ႈပိူဝ်ႈဝႃႈ တေသိုဝ်ႉသင် ဢမ်ႇႁူႉၼႆ တေသိုဝ်ႉတူဝ် ဢမ်ႇႁူႉ ဢမ်ႇၸဵၼ်းၸႃးလႆႈၼႃႇ၊ ပေႃးဢမ်ႇၼင်ႈသမႃႇထိၼႆ။ ပေႃးပိူၼ်ႈမႃးထၢမ် သိုဝ်ႉႁူၺ်ၼႆလုင်း သိုဝ်ႉသင်ဢႃႈၼႆ ထၢမ်ပိူၼ်ႈၶိုၼ်း။ မႃးၶၢႆထီႇ ဢမ်ႇသိုဝ်ႉထီႇၼႆ တေသိုဝ်ႉတူဝ်သင်ဢႃႈၼႆ ထၢမ်ပိူၼ်ႈ မၼ်းပွၵ်ႈၸိူင်ႉၼၼ်တႄႉ။ ပေႃးၵူၼ်းဢၼ်ပွၵ်ႈထီႇၼႆႉ ပိူၼ်ႈပေႃႇမႃးၼႂ်းၸႂ်ပိူၼ်ႈၼႃႇ၊ ၼႂ်းၵွၵ်းႁူဝ်ပိူၼ်ႈမီးဝႆႉဢႃႈ တူဝ်ၵႃႈၼၼ်ႉၼႃႇ။ ပေႃးပိူၼ်ႈမႃးၶၢႆၵေႃႈ တေသိုဝ်ႉဢၼ်ၼႆႉၼႆ တွင်းဝႆႉဢႃႈ၊ မၼ်းမႃးၵျၢၵ်ႈဝႆႉၼႂ်းၵွၵ်းႁူဝ်မၼ်းၼႃႇ၊ မၼ်းတွင်းဝႆႉၵူႈဝၼ်းၵူႈဝၼ်းဢႃႈ။ ပေႃးပိူၼ်ႈၶၢႆထီႇၵေႃႈ တေသိုဝ်ႉတူဝ်ၼႆႉၼႃႇ ဝႃႈဝႆႉဢႃႈ။ ၵမ်းၼႆႉ ပေႃးႁၼ်ၼႆၵေႃႈ တူၺ်း ပေႃးမီးတူဝ်ၼၼ်ႉၵေႃႈ သိုဝ်ႉၵမ်းလဵဝ်၊ ပေႃးႁၼ်ပိူၼ်ႈမႃးၶၢႆၵေႃႈ သိုဝ်ႉၼႄႇၼႆ ဝႃႈဢမ်ႇလႆႈ။ ၼၼ်ႉၼႃႇ ၵူၼ်းပွၵ်ႈထီႇ။ ပေႃးဢမ်ႇမီးသမႃႇထိၼႆ မၼ်းပွၵ်ႈ ႁဵတ်းသင်ၵေႃႈ မၼ်းဢမ်ႇဢွင်ႇ။ ၵူၼ်းမီးသမႃႇထိၼႆႉ ၵူၼ်းမီးသမႃႇထိ မီးသတိၼႃႇ လူင်လူင်လိုမ်းလိုမ်း။ ပိူၼ်ႈမႃးၶၢႆႁူၺ်ပၼ်ၵေႃႈ ပႆထၢမ်ပိူၼ်ႈထႅင်ႈယဝ်ႉ တေဢွၵ်ႇသင်ဢႃႈ တေသိုဝ်ႉတူဝ်သင်ဢႃႈၼႆ။ ပေႃးၸိူင်ႉၼၼ် ႁိုဝ် ၽီႁိုဝ်မႃးမၼ်းၼႃႇၼေႃႈ၊ မၼ်းပဵၼ်ၵူၼ်းမီးသမႃႇထိ။ ၵူၼ်းႁဝ်းၼႆႉ လူဝ်ႇမီးသမႃႇထိၼႃႇ၊ မီးသတိ သမႃႇထိ ၼင်ႈၵတ်းၵတ်းယဵၼ်ယဵၼ်။ ပေႃးၵၢင်ၼႂ်ၸဝ်ႉၼႆႉ 4 မူင်း 4 မူင်းၶိုင်ႈ 5 မူင်း 5 မူင်းၶိုင်ႈၼႃႇ လုၵ်ႉႁေၵမ်း လုၵ်ႉလၢင်ႉၼႃႈႁေ ၵိၼ်ၼမ်ႉႁေ ၼင်ႈ ပေႃးၼင်ႈယဝ်ႉၼႆ ဝႆႈၽြႃးႁေ ၽႄႈမဵတ်ႉတႃႇႁေ ပေႃးၶႂ်ႈၼွၼ်းၵေႃႈ ၶိုၼ်းၼွၼ်းၶိုၼ်းၵေႃႈလႆႈၼႃႇ။ ပေႃးလုၵ်ႉၸဝ်ႉၸဝ်ႉၼႆ လႆႈၵုသူဝ်ႇ ပိူၼ်ႈဝႃႈ တိုၼ်ႇဢွၼ်တၢင်းၼူၵ်ႉၼႃႇ။ ပေႃးၼူၵ်ႉတိုၼ်ႇဢွၼ်တၢင်းႁဝ်းၼႆ ႁဝ်းဢမ်ႇပေႉပိူၼ်ႈၼႃႇ။ ပေႃးႁဝ်းၶႂ်ႈမီးလၢပ်ႈ ႁဝ်းလူဝ်ႇတိုၼ်ႇဢွၼ်တၢင်းၼူၵ်ႉ။ 4 မူင်း 4 မူင်းၶိုင်ႈၼႆ ၼူၵ်ႉဢမ်ႇတိုၼ်ႇ။ ႁဝ်းလုၵ်ႉႁေ လုၵ်ႉၵိၼ်ၼမ်ႉႁေ လၢင်ႉၼႃႈႁေၵမ်း ဝႆႈၽြႃးႁေ ၼင်ႈသမႃႇထိႁေၼႃႇ။ ပေႃးႁဝ်းၶႂ်ႈၼွၼ်းၵေႃႈ ၼွၼ်းၶိုၼ်းၵေႃႈလႆႈ။ ပေႃးႁဝ်း သဵင်ၼူၵ်ႉၸိပ်းၸပ်း ၸိပ်းၸပ်း ဢမ်ႇၵႂႃႇတိုၼ်ႇၼႆႉ မၼ်းမီးလၢပ်ႈဢႃႈၼႃႇ၊ လၢပ်ႈမၼ်းမီးဢႃႈ။ ၼူၵ်ႉမၼ်းၶၢမ်ႈႁူဝ်ဢႃႈၼႆ ပိူၼ်ႈဝႃႈၸိူင်ႉၼၼ်၊ ပိူၼ်ႈပၼ်ၼူၵ်ႉၶၢမ်ႈႁူဝ် ၵေႃႈၶႂ်ႈမီးလၢပ်ႈ။ လုၵ်ႉၵမ်းၼိုင်ႈ လုၵ်ႉၼင်ႈသမႃႇထိၼႃႇ၊ လုၵ်ႉႁေ ပေႃးၶႂ်ႈလပ်းၵေႃႈ ၶိုၼ်းလပ်းၶိုၼ်း ပေႃးလႃႈမႃး၊ ဢမ်ႇၶႂ်ႈလပ်းၵေႃႈ ဢွၵ်ႇႁႅင်းၼႃႇ၊ တဵၼ်ႈတဵၼ်ႈ ၵျွၵ်းၵျွၵ်း ဝႅၼ်ဝႅၼ်ၼႃႇ၊ ပိူၼ်ႈဢွၵ်ႇႁႅင်းၼႃႇ။ မၢႆလူတ်ႉၶႃႈဢေႃႈ ၼႆဝႃႈ 2229 ၼႃႇ၊ ၼၼ်ႉလီၶႃႈ ၼႆႉလီ။ ဢၼ်ၼႆႉ ပိူၼ်ႈႁွင်ႉဝႃႈၼႆႉ 212 224 236၊ 6 တင်း 9 ၵေႃႈမီး 15၊ 5 တင်း 1 ၵေႃႈ ပွင်ႇၵၼ်လႆႈတူဝ် 6။ ဢူဝ်ႈ မၢႆၵူၼ်း ၼမ်ႇပၢတ်ႈၵႃးၼႃႇ၊ ၼမ်ႇပၢတ်ႈၵႃးႁႃႉ ၼမ်ႇပၢတ်ႈလူတ်ႉၶိူင်ႈႁႃႉ ၵျေႃႇၼႃႇ ၵျေႃႇၵႄႈၼႆႉ။ တူဝ် 6 ၼႆႉ ပဵၼ်မႃး မေႃၵျေႃႇ မေႃပျေႃႇ မေႃသိူဝ်းၼႃႇ၊ ပဵၼ်မေႃႁွင်ႉၵႂၢမ်းၼႃႇ။ ပေႃးၶီႇၵႃး ပေႃးပဵၼ်ၵႃးၵေႃႈ ၶီႇၵႃးႁွင်ႉၵႂၢမ်း၊ ပေႃးပဵၼ်လူတ်ႉၶိူင်ႈၵေႃႈ ၶီႇလူတ်ႉၶိူင်ႈႁွင်ႉၵႂၢမ်းၼႃႇ။ မၼ်းပဵၼ်လူတ်ႉၵျေႃႇ ၵျေႃႇၵႄႈၼႆႉ ၵူၼ်းၵေႃႉၼႆႉၵျေႃႇ ဝူၼ်ႉၵျေႃႇႁႂ်ႈယုမ်ႉယွင်ႈၵၼ်ၸွမ်းတၢင်း ပဵၼ်ၸိူင်ႉၼၼ်။ ၸၢႆးႁၢင်ႈၼႆႉ ၸၢႆးဝုၼ်ႇၼႃႉ တွင်းၵႆႉယုမ်ႉၼႆႉ ဝႃႈၶီႇၵႃးၼႆႉ ၵႃးလမ်းၼႆႉ ပေႃးၵႆႉၶီႇၵႂႃႇၸွမ်းတၢင်းၼႆႉ ႁဵတ်းၵႂၢမ်းမၢင်ၵမ်းၸႃႉ။ ပေႃးပဵၼ်လူတ်ႉၶိူင်ႈၵေႃႈ ယုမ်ႉႁႂ်ႈႁဵတ်းၵႂၢမ်းမၢင်ၵမ်းၵူၺ်းဢႃႈ။ ၸၢႆးသိူဝ် ဢူဝ်ႈ ၸၢႆးသိူဝ်ႁိူင်းၼႆၵႃႈ။ ၸိုဝ်ႈၼႆႉၵေႃႈ လူဝ်ႇတၢင်ႇၵႄႈၵႄႈ။ ၸၢႆးသိူဝ်ႁိူင်း၊ ၸၢႆးသိူဝ်ပေႉ၊ ၸၢႆးသိူဝ်ဢွင်ႇ၊ ၸၢႆးသိူဝ်ဝၼ်း၊ ၸၢႆးသိူဝ်လူင်၊ ၸၢႆးသိူဝ်ပေႉၶဵၼ်၊ ၸၢႆးသိူဝ်ပေႉမိူင်း၊ ၸၢႆးသိူဝ်ၼင်ႈမိူင်း၊ ၸၢႆးသိူဝ်ဢုပ်ႉမိူင်း၊ ၸၢႆးသိူဝ်ငမ်းမိူင်း၊ ၸၢႆးသိူဝ်ဢွင်ႇပေႉ။ ၸိုဝ်ႈၼႆႉ တၢင်ႇၵႄႈၵႄႈၼႃႇ။ မိူင်းထႆးၼႆႉ ပဵၼ်တၢင်ႇၵႄႈၼႃႇ ၸိုဝ်ႈပိူၼ်ႈၼႆႉ။ ဝၼ်းသႆးဝႃႈ ထုင်းသႆးဝႃႈ ဢၢၼ်ႇတူၺ်းလႃႈ။ ဢီႈသင်ၵေႃႈ သႆးဢႃႈ ၶဝ်ၼႆႉ။ သႆးၼႆႉ ပွင်ႇဝႃႈ ဢွင်ႇပေႉၼၼ်ႉၼႃႇ။ 0917945378 ၼႃႇ။ ဢၼ်ၼႆႉမၼ်း ဢမ်ႇလီၶႃႈ။ 78 ၼႆႉ ပဵၼ်ၸႂ်ႈၶႃႈ။ 788 ဢမ်ႇၸႂ်ႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ 37 ၼႆႉ ပဵၼ်ၸႂ်ႈၶႃႈ။ 3773 ၼႆႉ ပဵၼ်ၸႂ်ႈ ဢဝ်ပႅတ်ႈႁႂ်ႈၼႃႇ။ 3773 ပဵၼ်ၸႂ်ႈၶႃႈ။ ပေႃးၵႂႃႇသိုဝ်ႉထႅင်ႈၵေႃႈ ယႃႇပေဢဝ်ၼႃႇ။ 37 ၵေႃႈ ယႃႇပေဢဝ်၊ 73 ၵေႃႈ ယႃႇပေဢဝ်ၼႃႇ။ ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈလႄႈ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉၼႆႉ ဢမ်ႇလီသေဢိတ်းဢႃႈ။ 06276773837 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ယႃႇပေၵဵပ်းဝႆႉၶႃႈ။ ဢဝ်ၵိမ်းႁႂ်ႈၵႅတ်ႇႁႂ်ႈ သွင်ပွတ်းႁႂ်ႈ ထိုမ်ႈပႅတ်ႈႁႂ်ႈလႄႈၼႃႇ ယႃႇပေဝႆႉ။ မၢႆလူတ်ႉ ၸွင်ႇလီၶႃႈ 145။ ဢူဝ်ႈ လီၶႃႈ လီတႄႉတႄႉၶႃႈၼႃႇ လီတႄႉလီဝႃႈၶႃႈၼၼ်ႉ။ 094985172 72 ၼႆႉ မၼ်းမီးငိုၼ်းၶႃႈ။ 7224 ဢၼ်ၼႆႉပဵၼ်ၼမ်ႇပၢတ်ႈၵႃးႁႃႉ ၼမ်ႇပၢတ်ႈၵႃးႁႃႉ ၼမ်ႇပၢတ်ႈလူတ်ႉ။ 09760115286 ဢၼ်ၼႆႉမၼ်းလီ 76 ၵေႃႈဢမ်ႇလီ 76 67 ၼႆႉ ပိူၼ်ႈဢဝ်ၵႂႃႇ ပိူၼ်ႈလီၸႂ်ႉ။ ဢမ်ႇတၼ်းၺႃးၵေႃႈၺႃး ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းမီးၽေးၵေႃႈမီးၽေး ႁဵတ်းသင်ၵေႃႈဢမ်ႇထိုင်တီႈၵႄႈ။ 76 67 ၼႆႉ ပိူၼ်ႈၸႂ်ႉ။ 60 ၵေႃႈဢမ်ႇလီ 01 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ ၸိူင်ႉၼႆ ယႃႇပေၸႂ်ႉ။ ဢၼ်ၼႆႉၵေႃႈဢမ်ႇလီၶႃႈ 0776773162 ဢၼ်ၼႆႉဢမ်ႇလီလႃးလႃး။ 67 76 ၼႆႉ ဢမ်ႇတၼ်းတၢႆၵေႃႈတၢႆၼႃႇ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးၽေးၵေႃႈၺႃးၽေးဝႃႈ 67 76 ၼႆႉ။ 37 73 ဢမ်ႇၺႃးၵႃးပိၼ်ႈ လူတ်ႉပိၼ်ႈ ၺႃးၽေး ၽေးၵိုင်ႉၵၢင်ႉၼႃႇ။ ယဝ်ႉၵေႃႈ ဢေႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၶၢဝ်းယၢမ်းမၼ်းတဵမ်ယဝ်ႉၶႃႈၼေႃႈ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ ၵူႈၵေႃႉၶႃႈ။ ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ယိၼ်းၸူမ်းၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးမီးၶၢဝ်းယၢမ်းမႃးဢုပ်ႇၵၼ်ထႅင်ႈၶႃႈၼေႃႈ။ တူၺ်းထႅင်ႈဢၼ်ၶႃႈၼေႃႈ။ 0900501 987 ၸႂ်ႈၼႄႇ ၸႂ်ႈၼႄႇ။ ဢၼ်ၼႆႉ ၸႂ်ႉၵႂႃႇၸူဝ်ႈၶၢဝ်းၶႃႈ လႆႈၶႃႈ ၸႂ်ႉၸူဝ်ႈၶၢဝ်းၼႃႇ။ တီႈဢၼ်ၶႃႈဝႃႈ ၸႂ်ႉၵႂႃႇလႆႈၼႆႉ ၵွပ်ႈပိူဝ်ႈဝႃႈ မၼ်းမီး 1987 ၼႃႇ သီႇတူဝ်ၼႆႉ ႁႅင်းၵႄႈ သီႇတူဝ်ၼႆႉ လီၵႄႈၼႃႇ။ 987 ၼႆႉ လီၵႄႈ 987 789 978 ၼႆႉ ပိူၼ်ႈႁွင်ႉဝႃႈ ၼၵႃးၼႃႇ ၼၵႃးၼႆႉ ပွင်ႇဝႃႈ မီးငိုၼ်းၼႃႇၼေႃႈ။ ယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ Thank you, thank you. ขอบคุณ ขอบคุณ. မႂ်ႇသုင်ၶႃႈ ယိၼ်းၸူမ်းၶႃႈ။